ၼႆႉ ၵၼ်တူၺ်းၼႆႉ ဝႃႈၼႆ ပႆႇၵေႃႈ တေႇသေႇၸိ သုၵတေႃး ႁေႃးတေႃး မူႇပႃႇ ၼႆၶႃႈ။ မီးၶဝ်ၵမ်းၼႆႉလႄႈ ၶဝ်ဝႃႈ ၶဝ်ထၢမ်တူၺ်းၼႆၼႃႇ။ ၼႆႉ ပရိၵ်ႈသၢတ်ႈတြႃးၼႃႇ ပရိၵ်ႈသၢတ်ႈဢပႂ်ႉပွၼ်းၸိုင် ၸိူဝ်းပိၼ်ႇၼိၵုၼႃႇ ပိယရၼႃႇ မႄႈၸဝ်ႈသၢမ်ပႃး ႁွတ်ႈပွင်ႇၽႅဝ်မႃး သိုပ်ႇတူၺ်းၼႂ်းလၢင်းၶိူဝ်း ဝၼ်းမိူဝ်ႈလဵဝ်ၼႆႉ ဢဝ်မႃးႁဵတ်းပဵၼ်ၵၢၼ်လီ မီးမင်ႇၵလႃႇ ထူပ်းၽၼ်ရႁၢၼ်းသင်ႇၶႃႇၸဝ်ႈတင်းၼမ် ယိုၼ်းယၼ်ၶုပ်ႉၵၢၼ်းဝၢၼ်းဝႆႉ လႆႈပဵၼ်ၵၢၼ်လီၵုသူဝ်ႇ ၵိၼ်ယူႇလူႇတၢၼ်း ၼႃႈၶၢၼ်းလဵဝ်ၼႆႉ ၵေႃႈပဵၼ် ၺႃးၶဵတ်ႈၺႃးၶႃႈမၼ်းလႄႈ ၸင်ႇလႆႈႁၼ်။ ပေႃးဝႃႈ ၺႃးၶဵတ်ႈၺႃးၶႃႈမၼ်း ၸိူင်ႉၼႆၸိုင် ဢမ်ႇႁၼ်လႆႈ။ ရႁၢၼ်းၸိူဝ်းၼႆႉ ယုတ်ႉတိ ပိတရ တုၵ်ႉၶ ၵႃႇမပုၵ်ႉၵူဝ်ႇ ဢၼ်မီးတင်း ဢၵျၢင်ႉၸႃႇရိတ ဝႃႇရိတ ယုတ်ႉတိ ပိတရ ႁၵ်ႉသိၼ်ႁၵ်ႉထမ်း ပုၵ်ႉၵူဝ်ႇဢၼ်ၵျၢင်ႉၸွမ်း ဢမုၼ်ႉတေႃႇမျၢတ်ႈၽြႃးပဵၼ်ၸဝ်ႈၼႆႉ ပေႃးဢမ်ႇၸႂ်ႈၼႂ်းသႃႇသၼႃႇၽြႃးပဵၼ်ၸဝ်ႈဝႃႈၼႆ ၸင်ႇဝႃႈမၼ်းလႆႈႁၼ်။ ဢၼ်ပူၼ်ႉမႃးယဝ်ႉ 2500 ပီလူၺ်ႈယဝ်ႉလႄႈ ဢၼ်ၵိုတ်းၵႂႃႇမိူဝ်းၼႃႈၸိုင် လူၺ်ႈထႅင်ႈ 2460 လူၺ်ႈၵၼ်ၼၼ်ႉ ပေႃးဝႃႈသင်ၼေႃႈ လႄႈၵေႃႈ ၵိုတ်းလူၺ်ႈထႅင်ႈ 2400 လူၺ်ႈမိူဝ်းၼႃႈၼၼ်ႉၵေႃႈ ပေႃးဝႃႈ သႃႇသၼႃႇၽြႃးပဵၼ်ၸဝ်ႈၼႆႉ ၵႄႇယႅင်ႉမႃးၼႃႇယဝ်ႉ ပေႃးၼႆၸိုင် တႄႉတႄႉလႄႈ ႁၼ်ဝႃႈ ဢၶႅတ်ႈမၼ်းသဵင်ႈၵႂႃႇယဝ်ႉ ပေႃးၼႆ ဢၶႅတ်ႈႁႃႈပႃးၼႆႉ ၽႂ်ၵေႃႈႁူႉၶွင်ၽႂ်မၼ်း တေလႆႈၶိုၼ်းပၼ်ႇၶွပ်ႈမႃး ဝိမုတ်ႉတိဢုၵၶဵတ်ႈ မိူၼ်ၸိူင်ႉပၢၼ်လၵ်ႉၶၢတ်ႈတေႃႇၽြႃးပဵၼ်ၸဝ်ႈ။ ၸင်ႇဝႃႈ မိူဝ်ႈပၢၼ်လၵ်ႉၶၢတ်ႈတေႃႇၽြႃးပဵၼ်ၸဝ်ႈၼၼ်ႉ ၸဝ်ႈဢႃႇၼၼ်ႇတႃႇ မီးတူဝ်ဢႃႇၼၼ်ႇတႃႇ ၼွင်ႉၽြႃးပဵၼ်ၸဝ်ႈ လုၵ်ႈဢၢဝ်ၽြႃးပဵၼ်ၸဝ်ႈ ၼၼ်ႉၼႃႇ။ ၸဝ်ႈဢႃႇၼၼ်ႇတႃႇလႄႈ ၼၼ်ႇတႃႇၼႆႉ မၼ်းၸႂ်ႈၵေႃႉလဵဝ်ၵၼ်။ ၸဝ်ႈၼၼ်ႇတႃႇၼႆႉ ပဵၼ်လုၵ်ႈမေႇၼၵေႃးတမီႇ၊ ၸဝ်ႈဢႃႇၼၼ်ႇတႃႇ ပဵၼ်လုၵ်ႈဢၢဝ်ၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ။ ၸဝ်ႈဢႃႇၼၼ်ႇတႃႇၼၼ်ႉ သိုဝ်ႉပုင်းသိုဝ်ႉၵမ်ႇ ပရမ်ႇပရႃႇ မုၼ်ၸၢတ်ႈသႅၼ်ပၢၼ်မၼ်းၸဝ်ႈ လႆႈႁဵတ်းသၢင်ႈႁၢင်ႈပွင် ယုၵ်ႉယွင်ႈသႃႇသၼႃႇၽြႃးပဵၼ်ၸဝ်ႈမႃး သူးတွင်းဝႆႉမႃးလႄႈ သင်ဝႃႈ ၽြႃးပဵၼ်ၸဝ်ႈႁေႃးတြႃး ၼိုင်ႈၶေႃႈၼိုင်ႈၵမ်း ဢၼ်ၼိုင်ႈတေႃႇၽြႃးပဵၼ်ၸဝ်ႈ ပူင်ဝႆႉ ပေႃးၼႆၸိုင် မိူၼ်ၸိူင်ႉႁဝ်းဢဝ်တူဝ်လိၵ်ႈ တွၵ်ႇဝႆႉၼႂ်းၶႅပ်းပႅၼ်ႈမၢၵ်ႇႁိၼ်ၼၼ်ႉ ဢမ်ႇႁၢႆပွၵ်ႈယဝ်ႉ။ ၼၼ်ႉမၼ်းၸဝ်ႈၼၼ်ႉ ၽႂ်ၵေႃႈၽႂ်ၼႃႇ ၽၢႆၵေႃႈၽၢႆၼႃႇ လၵ်ႉထၢတ်ႈၽြႃးပဵၼ်ၸဝ်ႈမီး ၽြႃးပဵၼ်ၸဝ်ႈႁဝ်း ႁေႃးတြႃးၼႆႉ သမ်ႉၽႂ်ၼႃႇ သူၼုၶုၼ်တေႃႇသူၽွမ်ႉႁိၼ်ၶမ်း ၽြႃးပဵၼ်ၸဝ်ႈႁဝ်း လၢတ်ႈၵႂၢမ်း ပေႃးၼႆယဝ်ႉ ပေႃးၽြႃးပဵၼ်ၸဝ်ႈ တၼ်းပၢၵ်ႇၵမ်း ၸဝ်ႈဢႃႇၼၼ်ႇတႃႇ တၼ်းပႅတ်ႇၵမ်းဝႆႉ ၵူၼ်းႁဝ်း ယူႇတၢင်ႇမၢၼ်ႇ ပုၵ်ႉၵူဝ်ႇမဵဝ်းႁဝ်းၼႆႉ တၼ်းၵမ်းဝႆႉ တၢင်းၽႂ်ၼႆႉ ၵႂႃႇၵၼ်တႃႇၼၼ်ႉယဝ်ႉ။ ပေႃးဝႃႈ ၽြႃးပဵၼ်ၸဝ်ႈ တၼ်းႁေႃးပဵၼ်ပၢၵ်ႇၵမ်းတႃႇၼၼ်ႉ ႁိုဝ်တႃႉၵေႃႈ ၸဝ်ႈဢႃႇၼၼ်ႇတႃႇၸိုင် ၵေႃႈပဵၼ်သိုဝ်ႈပရမ်ႇပရႃႇမၼ်းၸဝ်ႈ မီးမႃးၼႆလႄႈ ပေႃးသင်ဝႃႈ ၽြႃးပဵၼ်ၸဝ်ႈႁေႃးၼႆၵေႃႈ မိူၼ်ၼင်ႇတွၵ်ႇဝႆႉၼႂ်းၶႅပ်းပႅၼ်ႈမၢၵ်ႇႁိၼ်ၼၼ်ႉ တူၵ်းႁႆႈၵေႃႈ လႆႈဝႆႉၵႂႃႇမူတ်းမူတ်းယဝ်ႉ။ သိုဝ်ႈပရမ်ႇပရႃႇမၼ်းၸဝ်ႈ လႆႈႁဵတ်းသင်ၵွႆးၵွႆး ဝႃႈၼႆ ပေႃးၶႂ်ႈတီႈၵႂၢင်ႈၵေႃႈ မၼ်းၵႂၢင်ႈၼႃႇ ဢလႃးပလႃး၊ ပေႃးၶႂ်ႈႁၼ်တီႈၵႂၢင်ႈမၼ်း တူၺ်းၼႂ်းၽိုၼ်လိၵ်ႈ ပတိၸ်ႉၸသမုပ်ႉပၢတ်ႈ ၸဝ်ႈဢႃႇၼၼ်ႇ ၸဝ်ႈသြႃႇတေႃႇမႁႃႇၸီႇ တႅမ်ႈဝႆႉ ၽိုၼ်ပထမတွႆႇၼၼ်ႉလႄႈ မီးၼႂ်းတုတိယတွႆႇ မီးၼႂ်းၼၼ်ႉ ပေႃးၶႂ်ႈႁူႉ ၵေႃႈပဵၼ်ၸိူင်ႉတၵႃႇတၵႃႇမႃး ဢၽွင်ႈပွင်ၸိုင်ႈ တေႃႇမိူဝ်ႈတင်းသဵင်ႈ သီႇၼႃႈမိူင်းပႅတ်ႇၼႃႈၽႃႉ ၸိုင်ႈတူင်ႇမိူင်းတူၼ်ၵုၼ်ႁိင်း လၢင်းၶိူဝ်းဝၢၼ်ႈႁၢတ်ႇ မိူင်းပၼ်ႇၼမ်ႉသၢႆး မိူင်းၼၢႆး မိူင်းၼွင် လႆႈယမ်ပၢင်လူင် ပၢင်ၽြႃး ၵၢၼ်ၽႅဝ်မႃး မိူင်းၵိုင် ၵေးသီး ၵၢၼ်မီးတင်းမူတ်းတင်းသဵင်ႈ ၸိူဝ်းၼႆႉ ဢၼ်လႆႈဢွၼ်ၵၼ်မႃး ယူႇဝႃႈပႃးၽွမ်ႉ ယုၵ်ႉယွင်ႈႁွင်ႈသုင် သႃႇသၼႃႇၽြႃးပဵၼ်ၸဝ်ႈႁေ လႆႈလူႇလႆႈတၢၼ်း သိုဝ်ႈၽႂ်သိုဝ်ႈမၼ်း လႆႈထွၵ်ႈၵမ်ႉၵမ်ႉထႅမ်ၵၼ် ပၼ်ႁႅင်းပၼ်ႁႅင်းၵၼ် ဢၼ်ႁွင်ႉဝႃႈ ထမ်ႇမမိတ်ႈသူၺ်ႇၼႆႉ ၵေႃႈပိူဝ်ႈမၼ်းၸဝ်ႈ ၸဝ်ႈဢႃႇၼၼ်ႇတႃႇ လႆႈႁဵတ်းဝႆႉဢၼ်ၼၼ်ႉမႃးၼႆလႄႈ ၵမ်းၼႆႉ ၺၢၼ်ႇပိင်ႇၺႃႇမၼ်းၸဝ်ႈၼၼ်ႉၼႃႇ ၶိုၵ်ႉၶိုၵ်ႉၶမ်ႈၶမ်ႈၼႃႇ။ ပေႃးတၢၼ်ႇၽြႃးပဵၼ်ၸဝ်ႈႁေႃးၼႆၵေႃႈ ဢမ်ႇတူၵ်းႁႆႈၶေႃႈ ဝိမုတ်ႉတိၵႃႈၶႄ လၵ်ႉထၢတ်ႈၵေႃႈ ၽြႃးပဵၼ်ၸဝ်ႈ ဢမ်ႇၶႂ်ႈၶႅမ်ႉဢႃႈ။ လၵ်းထတ်းၽူႈလီၼႆႉၵေႃႈ ႁွတ်ႈထိုင်မႃး ပႃႇၼႃႇတေႃႇတဝႄႉ ပႃႇၼႃႇတေႃႇသၢၼ်တႄႉတႄႉ ဝႃႈသႃႇသၼႃႇ တိုၵ်ႉၶိုၼ်ႈၵႂႃႇ သႃႇသၼႃႇ တိုၵ်ႉၶိုၼ်ႈၸွမ်းၵဵဝ်ႇဢႃႈ ႁေး မၼ်းၶိုၼ်ႈၸွမ်းၵဵဝ်ႇသင် ၶၢမ်ႈၶူင်းမႃးၼႆႉ ၵႂႃႇၼႆႉ ႁေး ၶၢမ်ႈၶူင်းဢႃႈ တိၵ်းတိၵ်း ၶၢမ်ႈၶူင်းဢႃႈ တိၵ်းတိၵ်း ၵူၺ်းၼႃႇ ထၢတ်ႈႁပ်ႉဢမ်ႇႁပ်ႉၵေႃႈ ႁပ်ႉႁိုဝ်ဢမ်ႇႁပ်ႉၵေႃႈ ဢမ်ႇႁူႉ ထၢတ်ႈမၼ်းၼႆႉ တေႁပ်ႉဢမ်ႇႁပ်ႉၵေႃႈ ဢမ်ႇႁူႉ ထၢတ်ႈႁပ်ႉဢမ်ႇႁပ်ႉ မိူၼ်ႁိုဝ် ပေႃးၼႆ မၼ်းမိူၼ်ၼင်ႇလီတီႈလုၵ်ႈၸမ်ဝႆႉႁေ ပေႃးဝႃႈၼႂ်းမၼ်းၼၼ်ႉ လူႉၸၢၵ်ႈမၼ်း လူႉလႅဝ်မၼ်း ပိူၼ်ႈပွႆႇမႃးသေ မိူင်းလၢဝ်းမိူင်းထႆး ပိူၼ်ႈလႆႈသင်ၶဝ် ပွႆႇမႃးၸိူင်ႉ ဢူးရေႃးပ တိူၵ်ႈၶဝ် ဢၼ်ဝႃႈ BBC ပႃႇပႃႇၸႃႇၶဝ် ၸိူဝ်းၼၼ်ႉလႄႈသင် မႄးလူင်းမႃးပၢပ်ႈပၢပ်ႈတီႈၼႂ်းတိူၵ်ႈၼၼ်ႉၼႃႇ။ ပေႃးထၢတ်ႈမၼ်းႁပ်ႉလႆႈပဵၼ်ၼၼ်ယဝ်ႉ ပေႃးထၢတ်ႈမၼ်းလႅဝ်ယဝ်ႉၼႆ ဢမ်ႇပေႃႇမႃးယဝ်ႉ ယဵၼ်သိတ်ႉသိတ်ႉၶွင်မၼ်းၸိူင်ႉၼၼ် မိူၼ်ၵၼ်ၼႆၼၼ်ႉၵေႃႈ သႃႇသၼႃႇၽြႃးၵေႃႈ သၢၼ်တႄႉၼႆ သၢၼ်တႄႉယဝ်ႉ မၼ်းၶိုၼ်ႈၸွမ်းၵဵဝ်ႇၵႃႈသင် ဢၼ်ၶိုၼ်ႈၵေႃႈၶိုၼ်ႈယူႇၵူၺ်းၼႃႇ ၶွင်ၽဵင်ႇတၢင်းႁဝ်း ႁဝ်းၵူၼ်း ၸိင်ႇၸၢၼ်းဝၼ်းဢွၵ်ႇၼႆႉတႄႉ လႆႈႁၼ်လႆႈဢိူဝ်ႈ ၶိုၼ်ႈမႃးတိၵ်းတိၵ်းယဝ်ႉ ၶိုၼ်ႈမႃးတိၵ်းတိၵ်းယဝ်ႉ။ ပေႃးထၢတ်ႈမၼ်းႁပ်ႉလီလီၵေႃႈ ၶိုၼ်ႈၵႃႈၼၼ်ႉတိၵ်းတိၵ်းယဝ်ႉ။ ပေႃးထၢတ်ႈမၼ်းႁပ်ႉလီၼႆၵေႃႈ တေႃႇတီႈတေႃႇတႄႉ မိူၼ်ၼင်ႇဝူဝ်းၵိူတ်ႇမႃး ၵႂၢႆးၵိူတ်ႇမႃး ၵူၼ်းၵိူတ်ႇမႃး ၵမ်ႈၽွင်ႈဝႃႈ ၶီႈၽေႃႉၶီႈၽႄႉ တၢၼ်ႇတႄႉ ယဝ်ႉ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  ၵမ်ႈၽွင်ႈဝႃႈ ပီးၼုမ်ႇၽွၵ်ႈဢုၺ်ႉ မိူၼ်ၼၼ်။ သႃႇသၼႃႇၽြႃးယဝ်ႉၼႆၵေႃႈ ဢုပမႃႇတႅၵ်ႈတူၼ်း မိူၼ်ၸိူင်ႉၼၼ်ၼႃႇ ပီႈဢၼ်ဝႆႉၸႂ် ၸိူဝ်းၸိူဝ်းလိုမ်းလႃး ယူႇဝႃႈပႃးၽွမ်ႉ ၽွမ်ႉသဵင်ပဵင်းပၢၵ်ႇၵၼ်ၼႆ ပီႈဢုၺ်ႉလူင်းမႃး သႃႇသၼႃႇၽြႃးၼႆႉ ၼုမ်ႇလီၶႃႈ မူတ်းလီၶႃႈ။ မၢင်တီႈၼႆႉၼႆၵေႃႈ ၵၼ်ႉၵူၵ်းၸႂ် သီႇတိၼ်ႁၢမ်ၵူ မၼ်းၵေႃႈၵၢၼ်ယဵပ်ႇ ယဵပ်ႇတၢႆ ဢမ်ႇတၢႆ လိပ်းဢမ်ႇလိပ်း မိူဝ်ႈၼၼ်ႉၵေႃႈ မီးၵဝ်ၼေႃႈ။ သႃႇသၼႃႇၶီႈၶဵဝ်ၼႆႉ မိူဝ်ႈၼၼ်ႉၼႃႇ။ မၼ်းမီးၵႃႈလႂ်လႄႈ မၼ်းႁိူဝ်ႈၸိူင်ႉသႂ်လႆႈ ပေႃးၼႆတႄႉ မၼ်းမီးတီႈဢၼ် သတုပစ္စယ တေႇၵႃႇမၼ်း ၵႃႈၼႆႉၼႆႉ မႃးတွင်းဝႆႉၵမ်းၼိုင်ႈ။ မီးတီႈသတုပစ္စယ တေႇၵႃႇ ပစ္စည်းလေးပါး တေႇၵႃႇ ပေႃးႁႃႁၼ်ထမ်းပႃးမၼ်းၼၼ်ႉယဝ်ႉ။ ပေႃးမႃးတီႈမႃးႁူမ်ႈတုမ်မၼ်းၼႆႉတႄႉ ပေႃးၼႆၸိုင် ဢွၼ်လုၵ်ႉလွင်ႈႁွင်ႈသုင် သႃႇသၼႃႇၽြႃးပဵၼ်ၸဝ်ႈ ၸိူင်ႉၸိူင်ႉႁဵတ်းပွႆးၵၼ်ၼႆ သဵင်ႈ 57,000 မႃး 400 ပၢႆ ၵႆၵႆ ၵႃႈၸိူဝ်းၼၼ်ႉၼႃႇ။ ၼႆႉ ယူႇဝႃႈပႃးၽွမ်ႉၼႆႉ ၵႃႈၼႆႉတႄႉ ဢုၺ်ႉဝႆႉယဝ်ႉ၊ မိူဝ်ႈၼၼ်ႉတေဢုၺ်ႉဝႆႉယဝ်ႉ။ တႄႇဝႃႈ ၶဵတ်ႇဝိမုတ်ႉတိၵေႃႈ ဢမ်ႇၶိုၼ်းထိုင်မႃးၼႆႉ ဢၼ်မၢၼ်ႈၶဝ်ႁွင်ႉဝႃႈ ၸႅတ်ႈၸႅတ်ႈၼႆၼၼ်ႉ သမ်ႉပေႃႇမႃးတူၺ်း ပေႃႇမႃးၶဵတ်ႇၼႆႉၼႃႇ။ ႁဝ်းႁေႃးၽိတ်းၵေႃႈ ၵေႃႈမေႃပပ်ႉပပ်ႉၼၼ်ႉၼႃႇ၊ ႁေႃးပိူင်ႈၵေႃႈ မေႃပပ်ႉပပ်ႉၼၼ်ႉၼႃႇ။ ဢမ်ႇတူၺ်းႁႂ်ႈၶွင်ဢဝ်ၼႆၵေႃႈ ၵေႃႈၶႂ်ႈဝႃႈ ႁဝ်းမုၼ်ၸဝ်ႈလႆႈၶႂ်ႈဝႃႈ ၸဝ်ႈဢၼၼ်ႇတႃႇ ၶႂ်ႈဝႃႈၼႆယဝ်ႉၼေႃႈ။ ၼႂ်းၸၢတ်ႈတီႈသဵင်ႈတၵႃႇၶဝ်ၼၼ်ႉ မိူၼ်ၼၼ်ယဝ်ႉၼႆ။ ပေႃးမေႃတူၺ်းလီလီ ပေႃးၼႆ ဢေႃႈ ဢၶဵတ်ႇၼၼ်ႉတႄႉ တြႃးတေႃႇၽြႃးပဵၼ်ၸဝ်ႈ ဢေႃႈ ၶိုၼ်းလူင်းတိူင်းသႂ် ပေႃႇပွၵ်ႈပဵၼ်မႃးၼႆႉ ထူးထူးသၢၼ်းသၢၼ်း ပဵၼ်မႃး ၵူႈလွင်ႈၵူႈလၢႆး ၸိူင်ႉၼႆလႄႈ ပဵၼ်တီႈလီဢၢမ်း ၽႃႇဝၼႃႇတႄႉတႄႉ ၼႆယဝ်ႉ။ ၵေႃႈ သႃႇသၼႃႇၽြႃးပဵၼ်ၸဝ်ႈၼႆႉ ထၢတ်ႈမၼ်းလၵ်းၶၢမ်ႇ ထၢတ်ႈမၼ်းလၵ်းၶၢမ်ႇ မၼ်းဝႃႈၼၼ်ႉ ပၼ မီးတီႈတဵၵ်းၽႂ်တႃႇမၼ်း ၵူႈတီႈၵူႈတၢင်းလႄႈ ဢၼ်ဢွၼ်ၵၼ်ၶတ်းၸႂ် မႄးဝႆႉၸႂ်လီလီ ဝႆႉတူဝ်လီၸႂ်လီ သုၵ်းလီသဵင်ဝၢၼ် ၵႃႇယတမၵီႇ ၸိတ်ႉတတမၵီႇ တူဝ်ၼႆႉၵေႃႈ ဝႃႈပႃးၽွမ်ႉၵၼ်လႄႈ ယုၵ်ႉယွင်ႈႁွင်ႈသုင် ၸႂ်ၼႆႉၵေႃႈ ဝႆႉၸႂ်လီလီ ၸိတ်ႉတတမၵီႇ ဝႃႈ ၸႂ်သုၵ်းၼႆႉၵေႃႈ ႁဵတ်း သူပ်းဝၢၼ်ၶၢဝ်ၵေႃႈ ဢွၵ်ႇၸူးၵၼ်ႁေလႄႈ ဢွၼ်ၵၼ်ယုၵ်ႉယွင်ႈႁွင်ႈသုင်မၼ်း ၸိူင်ႉႁဝ်းဝႃႈ မိူဝ်ႈဝႃးၼၼ်ႉ လွင်ႈဢွင်ႇယၢင်ႇသင်ႇသႅမ်ႇမၼ်း ၼႆႉၵႂႃႇမိူဝ်ႈလႂ်။ ဝီႇရိယဝႃႇတေႃး ၵိင်ႇၼႃႇမႃႇၼ တိတ်ႉသတိ ဝီႇရိယဝႃႇတေႃး လုၵ်ႉလဝိတႃႇ ဝီႇရိယသိပေႃးတု ဢၵိင်ႇၼႃႇမႃႇၼ တိတ်ႉသတိ ဢပႄႇၵမူႇ ၵိတ်ႉသမပိ ယေႇသိၼၼ်ႇတႃႇ ဢၼိ တိတ်ႉသတိ ဝႃႇပိ သိၼၼ်ႇတေႃး ပိတႃႇလိင်ႇတိ မိူၼ်ၸိူင်ႉၼင်ႇဝႃႈ ပေႃးတၢင်းလူင်းလႃႇ ဢုတ်ႉသႃႇႁ ဝီႇရိယ မီးယူႇပေႃးၼႆၸိုင် လွင်ႈဢမ်ႇဢွင်ႇမႅင်ႇမၼ်း လီၵႂႃႇမီးလႄႈၼႆ မၼ်းတိုၼ်းလႆႈဢွင်ႇမႅင်ႇၼႃႇ။ လွင်ႈယဝ်ႉတူဝ်ႈၼႆႉ မီးလႆႈ မၼ်းတိုၼ်းလႆႈယဝ်ႉတူဝ်ႈလႆႈၼႆ ပထႃႇၼမၼ်း မီးတီႈဢမ်ႇၵူၼ်းဢဝ်ႁဵတ်းဢဝ်ၼၼ်ႉယဝ်ႉ။ တႄႇဝႃႈ မၼ်းပဵၼ်တီႈဢၼ် ပၸ်ႉၸီႇလေးပႃး တြႃးၵႃႇၼၼ်ႉ ပဵၼ်မၢႆၼိုင်ႈ။ ပၸ်ႉၸီႇလေးပႃး တြႃးၵႃႇ ၵေႃႉဢၼ်လူႇပၢၼ်း လူႇတၢၼ်း ထေႃႇပၢၼ်း ၵမ်ႉထႅမ်ဢၼ်ၼၼ်ႉ ၼၼ်ႉပဵၼ်မၢႆၼိုင်ႈၼႆ။ လုၵ်ႉၵႃႈတီႈၼၼ်ႈပဵၼ်ႁေယဝ်ႉ ပဵၼ် ပဵၼ်ပရိယတ်တိသႃႇသၼႃႇ လွၼ်ႉလွၼ်ႉ ဢၼ်ၸိူဝ်းၼၼ်ႉ ဢၼ်ၸိူင်ႉတၵႃႇတၵႃႇမ ယိင်းၸၢႆးႁဝ်းၶဝ် ဢဝ်တင်းၶဝ်ႈၼမ်ႉသွမ်းပၢၼ်း ၶိူင်ႈလူႇၶိူင်ႈတၢၼ်း ၵူႈၸိူဝ်ႉၵူႈသၼ်ႇၵူႈပိူင် ၼမ်ႉၵတ်းၼမ်ႉယဵၼ် ႁဵတ်းပဵၼ် ဝေႇယႃႇဝိတ်ႉၸ လူႁၼ်လူလႃး ၶဝ်ႈၼႂ်းၼႄႇပရိယတ်ႉ လွၼ်ႉလွၼ်ႉ ပတိပတ်ႉပႆႇပဵၼ် တေႃႇမၼ်းၼၼ်ႉ ပေႃးထိုင်ၵႂႃႇ မိူဝ်ႈယွၼ်းဢဝ်တြႃး ၵၢင်ၶမ်ႈၼၼ်ႉလႄႈ ႁင်းၵၢင်ၼႂ် ယၢမ်းၶိင်ႇယွၼ်းဢဝ်တြႃးၼၼ်ႉ ဢၼ်သြႃႇတိုၵ်ႉလၢတ်ႈပၼ်ႁႂ်ႈၼၼ်ႉလႄႈ ယေႃးၵီႇၶဝ်ယွၼ်းၶၢၼ်သိၼ်ႁႂ်ႈၸိူဝ်းၼၼ်ႉ ဢၼ်သြႃႇတိုၵ်ႉမၢတ်ႈၼႄ တႄႇပရိပေႃးထ 10 ပႃး ၵျၢင်ႉၸွမ်းတပႃႇယ ပျႃး 10 ပႃး ဢႃႇဝႃႇတေႃး ၵေႃးသရေႃး ၽတ်ႉတမ်ႇ ပုၵ်ႉၵလေႃး ၽေႃးၸၼမ်ႇ ဢုတု ဢိရိယႃႇပထေႃး ဢသမီႇၵႂႃႇ လွင်ႈတႄႇပရိပေႃးထ 10 ပႃး ဢႃႇဝႃႇတေႃး သ ၵုလင်ႇ လႃႇထေႃး ၵၼေႃး ၵမေႇသ ပိင်ႇၵမမ်ႇ ဢထႃႇၼ ၺႃႇတိ ဢႃႇပႃႇထေႃး ၵၼ်ႇထေႃး ဢိတ်ႉထိတိ တေႇတတ တိုၵ်ႉၶႂၢႆးၶျၢမ်းၸပ်းၽႄႈၼႄပၼ်ၼၼ်ႉ ပဵၼ်ၼႄႇပရိယတ်ႉလွၼ်ႉလွၼ်ႉ ပတိပတ်ႉပႆႇၸႂ်ႈ ၵမ်းၼႆႉ ပေႃးလႆႈဢၶႂၢင်ႉ သြႃႇသမႃး ဢဝ်ဢမႃႇသတိ လူင်းၵႂႃႇဢႃးထုတ်ႈလႃႈ ပေႃးၼႆၸိုင် ယေႃးၵီႇၵေႃႉၼၼ်ႉ ဢဝ်ဢမႃႇသတိ တေယုၵ်ႉမိုဝ်းမၼ်းယဝ်ႉ တေယုၵ်ႉယဝ်ႉ ဢဝ်ဢမႃႇသတိၼႆႉ ယုၵ်ႉယဝ်ႉ ၶွၼ်ႈ ယုၵ်ႉယဝ်ႉ ထႅင်ႈၶွၼ်ႈ ၼႃႈၵၼ်ယူႇယဝ်ႉ ဢဝ်မႃးယဝ်ႉၼႆႉ ပေႃးဝႃႈဢဝ်မႃးသွင်ၽၢႆႇဝႆႉၼႆ တွင်ႈပဵၼ်ဢႃႇယုင်ႇသွင်ဢၼ်ၼိုင်ႈၼေႃႈ ႁဵတ်းၼႆၼႃႇ ယုၵ်ႉယဝ်ႉၼႆႉ ပေႃးဢဝ်ႁဵတ်းၼႆ တွင်ႈပဵၼ်ဢႃႇယုင်ႇသွင်ဢၼ် ပေႃးဝႃႈပဵၼ်ဢၼ်လဵဝ် ပေႃးႁႂ်ႈၶႅၼ်းလီလီၵေႃႈၼႆ ဢဝ်ၶွၼ်ႈၼႆႉမႃးၸူးၶွၼ်ႈၼႆႉၵေႃႈလီ ဢဝ်ၶွၼ်ႈၼႆႉမႃးၸူးၶွၼ်ႈၼႆႉၵေႃႈလီ ဢႃႇယုင်ႇဢၼ်လဵဝ်ဝႆႉ ငူပ်ႉယဝ်ႉ ထီႉယဝ်ႉ ၼႆႉ ဢၼ်ႁူႉသႂ်ႇ ႁူႉသႂ်ႇၼႆႉ ပဵၼ်ပတိပတ်ႉ။ တီႈၼႂ်းပတိပတ်ႉၼႆႉ ဢၵျူဝ်းထူးတြႃး ပေႃးလႆႈၶၢမ်ႇတႃးယူႇၵမ်းလဵဝ်ယဝ်ႉ လႄႈဝႃႈ ဢၵႃႇလိၵေႃး ၶႃႈမႃးလဵၼ်ႈ ဢၵျူဝ်းပိတတိ ဢၵျူဝ်းမၼ်းပၼ်ၵမ်းလဵဝ်။ ႁဵတ်းႁိုဝ်လႃႇ ဢၵျူဝ်းမၼ်းပၼ်ၵမ်းလဵဝ်ၼႆႉ ဢၼ်ဢမ်ႇႁူႉၼၼ်ႉ ႁူႉသႂ်ႇၵၼ်ၼၼ်ႉၼေႃႈ။ မတိလဵၼ်ႈတႄႇ တိလဵၼ်ႈတႄႇဢီႈ မတိလဵၼ်ႈပိ ပိလဵၼ်ႈဢီႈ။ ပေႃးဢမ်ႇႁူႉၶဵၼ် ပေႃးႁူႉယဵၼ်ၼေႃႈ။ ပေႃးဢမ်ႇႁူႉၵေႃႈသိုပ်ႇယၢဝ်း ပေႃးႁူႉၵေႃႈၶၢတ်ႇၶၢဝ်းဢႃႈ။ ဢီႈသင်ၶၢတ်ႇၶၢဝ်းလႃႇ။ လေႃးၽၵိလေႇသႃႇ တေႃးသၵိလေႇသႃႇ မေႃးႁၵိလေႇသႃႇ ပဵၼ်မႃးတီႈၵႃႇယၵၢမ်ႇၵုသူဝ်ႇ ဝၸီႇၵၢမ်ႇၵုသူဝ်ႇ မၼေႃးၵၢမ်ႇၵုသူဝ်ႇၼႆႉ ၵမ်းလဵဝ်ယဝ်ႉ။ ဢၼ်လႂ်လႃႇ ၵႃႇယၵၢမ်ႇၵုသူဝ်ႇၼႆႉ ယုၵ်ႉယဝ်ႉ ၵႃႇယၵၢမ်ႇၵုသူဝ်ႇ။ ဢၼ်ႁဝ်းဝႃႈယုၵ်ႉယဝ်ႉၼႆႉ သူပ်းဝႃႈၼၼ်ႉ ႁဝ်းဢမ်ႇဢွၵ်ႇသဵင်ဢိတၵေႃႈယဝ်ႉ ပဵၼ်ဝၸီႇၵၢမ်ႇၵုသူဝ်ႇ။ ဢၼ်ၸႂ်ၸပ်းၽၼ်း မၼေႃးၵၢမ်ႇၵုသူဝ်ႇၼႆႉ ၶိုၼ်းၵီႈလူတ်းပူတ်းပႅတ်ႈ ဢၵုသူဝ်ႇၵၢမ်ႇ ၽၢႆႇပလၢင်ႇ ၼိုင်ႈၸႃႉသႅၼ်ပၢၼ် ပဵၼ်မႃးတိုၼ်း မၼ်းၵီႈလူတ်းပူတ်းပႅတ်ႈႁိုဝ် ၶျုပ်ႉငိုၼ်းယၢပ်ႇၵႂႃႇၼႃႇ ၶဝ် လေႃးၽ တေႃးသ မေႃးႁၼၼ်ႉ ႁဵၼ်းၵီႈၸိူၵ်ႈယၢဝ်း ဝိင်ႈပဵၼ်ၽုတ်း ပေႃးမၼ်းတင်းပၢႆမႆႈ ထေႃႇသႂ်ႇ သႂ်ႇလေႃႇလႆႈ လႄႈလွင်ႈလၢႆး လိတ်းလူင် လုလူမ် လုတ်းမၼ်း ယုင်ႈလုင်ႈၼမ်ႉ ၼႆဝႃႈ သြႃႇၸဝ်ႈၼေႃႇၶမ်းဢၼ်ၼၼ်ႉ သြႃႇၸဝ်ႈၼေႃႇၶမ်း ဢၼ်ဝႃႈမေႃၵျၢၼ်ႇၼၼ်ႉ ႁဵၼ်းၵိလေႇသႃႇ ယိင်ႈပၢႆ 500 ၼၼ်ႉၼႃႇ ႁဵၼ်းၵီႈၸိူၵ်ႈယၢဝ်း ဝိင်ႈပဵၼ်ၽုတ်း မၼ်းယုင်ႈဝႆႉယဝ်ႉ ပတိၸ်ႉၸသမုပ်ႉပၢတ်ႈ ပၼ်ႇတူင်ႇၼႆႉ ပေႃးဢဝ်ၵႃႈၼႆႉ ၶိုၼ်းၵႄႈၶိုၼ်းလႆႈ ၵႃႇယၵၢမ်ႇမႃးပႅတ်ႈ ဝၸီႇၵၢမ်ႇမႃးပႅတ်ႈ မၼေႃးၵၢမ်ႇမႃးပႅတ်ႈၼႆႉ ပဵၼ်တီႈဢမႃႇသတိၼႆယဝ်ႉ။ မႃးၸင်ႇဝႃႈ မတိလဵၼ်ႈတႄႇ တိလဵၼ်ႈတႄႇဢီႈ မတိလဵၼ်ႈပိ ပိလဵၼ်ႈဢီႈ။ ပေႃးဢမ်ႇႁူႉၵေႃႈသိုပ်ႇယၢဝ်း ပေႃးႁူႉၵေႃႈၶၢတ်ႇၶၢဝ်း ပေႃးဢမ်ႇႁူႉၶဵၼ် ပေႃးႁူႉယဵၼ်ၼႃႇ ဢၵုသူဝ်ႇတြႃး ယဵၼ်ၵႂႃႇ ယဵၼ်ၵႂႃႇ။ ၼႆႉလွင်ႈၵျၢင်ႉတၢင်းၵမ် ၵႃႈၼႆႉၼႆႉ ၸႃႉၵႂႃႇ ပေႃးၼႆၸိုင် ယေႃးၵီႇၶဝ် ဢၼ်ၵျၢင်ႉၼၼ်ႉ ၵျၢင်ႉၼႂ်းပတိပတ်ႉ ဢၼ်ၵျၢင်ႉပတိပတ်ႉယူႇ ဢဝ်ၸိုင်ၵႃႈၼႆႉ ၶႂ်ႈလုၵ်ႉယဝ်ႉ တဝ်ႈယဝ်ႉ ၼိုင်လုၵ်ႉယဝ်ႉ ၸုၵ်းယဝ်ႉ ၸုၵ်းယဝ်ႉ ၶႂ်ႈဝႃႈယဝ်ႉ ဝႃႈယဝ်ႉ ပတိပတ်ႉလွၼ်ႉလွၼ်ႉ ယၢင်ႈယဝ်ႉၼႆ လူင်းၵႂႃႇ ၼႆႉသမ်ႉ ပူႇၸေႃႇၽြႃး ပူႇၸေႃႇတြႃး ပူႇၸေႃႇသင်ႇၶႃႇ တိၵ်းတိၵ်း ၼႆဝႃႈ။ ဢိမႃႇယ ထမ်ႇမႃႇၼုထမ်ႇမႃႇ ပတိပတ်ႉတိယႃႇ ပုတ်ႉထမ်ႇ ပူႇၸေႇမိ။ ဢိမႃႇယ ထမ်ႇမႃႇၼုထမ်ႇမႃႇ ပတိပတ်ႉတိယႃႇ ထမ်ႇမမ်ႇ ပူႇၸေႇမိ။ ဢိမႃႇယ ထမ်ႇမႃႇၼုထမ်ႇမႃႇ ပတိပတ်ႉတိယႃႇ သင်ႇၶမ်ႇ ပူႇၸေႇမိ။ ဝႃႈၼႆၼႆႉ လႆႈယင်းၽင်မၼ်းႁိုဝ် ၵမ်ႈၼမ်လႆႈလႆႈၼႆႉ ၸိူင်ႉၶဝ်ၸႂ်ၵျေးၸႃးႁႃၵၢၼ်လီလႆႈလႆႈ။ ဢိမႃႇယ ထမ်ႇမႃႇၼုထမ်ႇမႃႇ ဢိလေႃးၵုတ်ႉတေႇယ ၼိရေႇတေႃး ဢိၵိပရိပႃႇ ၸိင်ႇ ပုတ်ႉထမ်ႇ ယသေႃး ပယႃႇၵေႃး ပူႇၸေႇမိ ပူႇၸေႃႇပႆ။ ၼႆႉပဵၼ်လၢႆးထမ်ႇမပူႇၸေႃႇ ၶမ်ႈဝႃးၵူၺ်းၵဝ်ႇ။ ဢၼ်ၼႆႉ ဢၼ်ႁဝ်းဢဝ်မႃးသတိတြႃးၼႆႉ ပူႇၸေႃႇၽြႃး ၵူႈၵမ်းၵူႈၵမ်း၊ ပူႇၸေႃႇတြႃး ၵူႈၵမ်းၵူႈၵမ်း၊ ပူႇၸေႃႇသင်ႇၶႃႇ ၵူႈၵမ်းၵူႈၵမ်း။ ဢၼ်ၼႆႉ ပေႃးဢမ်ႇၸႂ်ႈဝိမုတ်ႉတိၵႃႈၶဵတ်ႇသၢၼ်မႃးလႄႈ ႁဝ်းပေႃးပွင်ႇၸႂ်မႃးၼႆႉ ၵေႃႈဢမ်ႇပဵၼ်ၼင်ႇၵဝ်ႇၼႆလႄႈ ယၢမ်းတေႃႈလဵဝ်ၼႆႉ ဝိမုတ်ႉတိၵႃႈၶဵတ်ႇၼႆႉ မၼ်းသၢၼ်မႃးယဝ်ႉၼႆ ဢၼ်ပွင်ႇၸႂ်ဝႆႉ ၸွင်ႇဝႃႈပွင်ႇၸႂ်မႃးတိၵ်းတိၵ်းလႄႈ ႁူႉတီႈၵျၢင်ႉမၼ်းမႃး။ ၵူႈပွၵ်ႈၼၼ်ႉ မေႃဝႃႈၵူၺ်း ဢၵျွင်းႁူႉတီႈပွင်ႇမၼ်း။ ဢၼ်ၼႆႉၸိုင် တီႈၼႂ်းၼႆႉၼႆႉ ႁဝ်းဢွၼ်ၵၼ်ႁဵတ်းၵျၢင်ႉႁၢင်ႈပွင်ယူႇ ၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈ တီႈၼႆႈပဵၼ်ထမ်ႇမပူႇၸေႃႇ ထမ်ႇမပူႇၸႃႇ ပူႇၸေႃႇၽြႃး ပူႇၸေႃႇတြႃး ပူႇၸေႃႇသင်ႇၶႃႇ ပူႇၸေႃႇသြႃႇသမႃးၵေႃႈ ပႃးယဝ်ႉဝႃႈ ပႃးၵၼ်မူတ်းမူတ်းယဝ်ႉၼႆ ဢၼ်ၵျၢင်ႉၵေႃႈ ၸိူဝ်းၼႆႉ ၼႆႉထမ်ႇမပူႇၸေႃႇ ဢၼ်ႁဵတ်းထမ်ႇမပူႇၸေႃႇလႆႈ လုၵ်ႉၵႃႈလႂ်ပဵၼ်မႃးလႃႇ ပေႃးၼႆ မိူၼ်ၸိူင်ႉဝႃႈ ၽွႆႈပွင်ၸိုင်ႈတင်းသဵင်ႈ မီးဝႃႈပႃးလွမ်ႉၽွမ်ႉၵၼ်ႁေလႄႈ ဢဝ်ပိတ်ႉၸေးသီႇပိူင် ထွၵ်ႈပၢၼ်ႇၵမ်ႉထႅမ် ၶၢမ်ႇငဝ်ႈပထမတၵႃႇ လၢင်းၶိူဝ်း ပဵၼ်ၸိူဝ်းပဵၼ်ၸုမ်း ႁဝ်းဢမ်ႇတႄႇပီၼႆႉ ၽႅဝ်မႃးၸဵမ်လိူၼ်သီႇမႂ်ႇ 11 ၶမ်ႈၼေႃႈ။ မႃးတူၺ်းႁၼ်ႁဵတ်းသုမ်ႉမၼ်းတႃႇပၢင်ၵၼ်ၼႆႉ ႁွင်ႉၵၼ်ၺိၵ်းၺိၵ်းၼၵ်းၼၵ်း ၵဝ်ထႃႉမႂ်း မႂ်းဝႃႈႁင်းၵဝ် ဢမ်ႇတွၼ်ႉမီး တၵႃႇပွင်ႇယု ပဵၼ်ၽူႈဢွၼ်ႁူဝ်ၼမ်းၼႃႈ ႁူဝ်ပဝ်ႈႁေ တၵႃႇမႃႉၶဝ်တႄႉ ဢမ်ႇႁူႉၸၵ်းလႆႈဢႃႈ။ ဢၼ်သုၵ်ႉသႃႇ ၼိုင်ႈဝၼ်းၼႆႉ သဵင်ႈၶဝ်ႈသၢၼ် ပဵၼ်လၢႆၶႂၢႆးၼၼ်ႉၼေႃႈ။ ပေႃးထိုင်ဝႃႈ ၶိင်ႇတွႆႇ ၸဵမ်မိူဝ်ႈၵၢင် ၶဝ်ႈၼႂ် ၶဝ်ႈဝၼ်း ၶဝ်ႈၶမ်ႈ ၵွၼ်ႇၼေႃႈ။ ပေႃးသဵင်ႁွၵ်ႈတွႆႇ တူၵ်း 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 ပေႃးၼႆၵေႃႈ တေလႆႈၶျႃႉၵႃႈၼႆႉ ဢွၼ်ၵႂႃႇၵိၼ်ၵႃႈၼမ်ႉ ႁိုဝ်မႃးၵိၼ်ၶဝ်ႈ ၵိၼ်ၶဝ်ႈ မိူင်းၽႂ်မိူင်းယင်းမႃး ႁၢင်ႈပဵၼ်ပႄႉပဵၼ်ငၢႆႈ ႁဵတ်းလူင်ႁဵတ်းလၢင် ၼႆႉ လုၵ်ႉတီႈဢၼ်တၵႃႇမႃႉၶဝ် ၼီႈဝႃႈပႃးလွမ်ႉၽွမ်ႉၵၼ်ယူႇလႄႈ ႁဵတ်းပဵၼ်တီႈၸေးလေးပႃး တႄႇၵႂႃႇထွၵ်ႈပၢင်ႇၵမ်ႉထႅမ်ပၼ်ၼႆယဝ်ႉ။ ၸင်ႇတေပဵၼ်မႃးလွင်ႈၵၢၼ်ပတိပတ်ႉ ဢၼ်ဝႃႈ မီးဢၽေႃးတၢၼ်ႇၼႃႇ ယုၵ်ႉၼိုင်ႈၵမ်း ယိုၼ်းၼိုင်ႈၵမ်းၼႆႉ ၵိလေႇသႃႇပၢင်ႇၵႂႃႇ ပၢင်ႇၵႂႃႇဢေႃႈ။ ဝိတ်ႉသုပႃႇတေႃးဝႃႈ ဢႃႇၵႃႇတေႇ မိူၼ်ၽႃႉၼႅပ်ႈၵၢင်ႁၢဝ်ဢႃႈ မိူၼ်ၽႃႉၼႅပ်ႈၵၢင်ႁၢဝ်ၼၼ်ႉ ဢဝ်မၢတ်ႈတွင်းဢႃႈ ၼိုင်ႈၵမ်း ၼိုင်ႈၵမ်း မၢတ်ႈၵၢင်ႇၵၢင်ႇ ယဝ်ႉတူဝ်ႈမူတ်း ယုၵ်ႉယဝ်ႉ ယုၵ်ႉယဝ်ႉ ငူပ်ႉၵၼ်ယဝ်ႉ ၵေႃႈလႆႈမႃးၵၢင်ႇၵၢင်ႇ ၵႄႈၸိုင် ပဵၼ်ၽူၼ်ႉမူတ်းၵမ်းလဵဝ်ယဝ်ႉ။ ယုၵ်ႉယဝ်ႉ တမဝႃႇသႃႇ ယုၵ်ႉယဝ်ႉ ယုၵ်ႉယဝ်ႉ ဢၼ်ဝႃႈမႃး သဵင်ၼႆႉ မၼ်းဢွၵ်ႇသဵင်ႁေတႃႉၵေႃႈ ပဵၼ်တမဝႃႇသႃႇယဝ်ႉ။ ဢၼ်ႁဵတ်းၵၢၼ်မၢတ်ႈတွင်းၼႆႉ ပဵၼ်သမႃႇၵမ်ႇမၼ်ႇတယဝ်ႉ။ ဢၼ်ဢဝ်ၸႂ် ယေႃးၼိသေႃးမၼသိၵႃႇရ ဝၼ်ႇသႂ်ႇတွင်း တွင်းၸွမ်းယုၵ်ႉယဝ်ႉၼႆႉ ၼၼ်ႉပဵၼ်တမႃႇဢႃႇၸီႇဝ လဵင်ႉဢသၢၵ်ႈ လဵင်ႉဢသၢၵ်ႈၼႆႉ မၼ်းပဵၼ်ဢႃႇႁႃႇရ ဢၼ်တၢင်ႇၸိူဝ်ႉတၢင်ႇပိူင်ၼၼ်ႉ တၢင်းၵိၼ်တၢင်းယမ်ႉ ၸွင်ႇတေဝႃႈ လဵင်ႉဢသၢၵ်ႈ ဢမ်ႇၸႂ်ႈ မၼ်းၼေႃႈ ၵပရိႁႃႇရေႃး ၵပရိႁႃႇရ ၽတ်ႉ ၵပရိ ၽတ်ႉပေႃး မၼေႃး ပဵၼ်ၸီႇ ဝိၺႃႇၼီႇ လေႇထုၺ်ႇ ဢႃႇႁႃႇရ ဢၼ်ဢဝ်ၸႂ်တွင်းၼႆႉၵေႃႈ ပႃးဢႃႇႁႃႇရ ဢၼ်ၼိုင်ႈၵဝ်ႇ ၸႃႉၵႂႃႇၸိူဝ်းၼႆႉ ပေႃးၼႆ ဢၼ်လဵင်ႉဢသၢၵ်ႈ ၸင်ႇဝႃႈ ၵႃႈတီႈၼၼ်ႈ ႁူမ်ႈၶဝ်ႈပႃး ပဵၼ်မၵ်ႉၵၢင်ႇၵၢမ်ႇၼႆႉ ၵႃႈတီႈမၵ်ႉၵၢင်ႇၵၢမ်ႇၼႆႉ သမ်ႉပေႃးၵွႆပႅတ်ႈ ဝိတိၵမၵိလေႇသႃႇ ၵမ်းလဵဝ်ယဝ်ႉယဝ်ႉ။ ၵိလေႇသႃႇသၢမ်ထၢၼ်ႈၼၼ်ႉၵေႃႈ ဝိတိၵမၵိလေႇသႃႇယဝ်ႉ ယဝ်ႉ။ ဢၼ်ၶတ်းၸႂ်မၢတ်ႈတွင်း ယုၵ်ႉယဝ်ႉ ယုၵ်ႉယဝ်ႉၼႆ ဢၼ်ၶတ်းၸႂ်မၢတ်ႈတွင်း မၼ်းတမႃႇဝႃႇယႃႇမ မၵ်ႉၵၢင်ႇယဝ်ႉ။ ဢၼ်သတိဢမ်ႇၽၢတ်ႇယၢၼ်ၼၼ်ႉ သမႃႇသတိမၵ်ႉၵၢင်ႇယဝ်ႉ တီႈယုၵ်ႉမိုဝ်းၼႆႉ။ ဢၼ်ၸႂ်တီႈတဵင်ႈလိၼ်လီ တီႈႁဵတ်းၵၢၼ်မၢတ်ႈတွင်းၼႆႉ သမႃႇသမႃႇထိယဝ်ႉ။ ပေႃးသမႃႇထိၼႆႉၼႆႉ ပေႃးၼႆ ၼင်ႇႁိုဝ်ပဵၼ်မႅၼ်ႈ ဢၼ်ၼၼ်ႉပဵၼ်သမႃႇထိမၵ်ႉၵၢင်ႇဢႃႉ ၶဝ်သၢမ်ယိူင်ႈ တမႃႇဝႃႇယႃႇမ သမႃႇသတိ သမႃႇထိ သမႃႇထိၼႆႉ ၵႃႈတီႈမၢတ်ႈတွင်းသႂ်ႇၼႆႉ ၽဝိတႃ ပရိလိၵတႃ ပရိပူႇရဵၼ်ႇတိ ႁဵတ်းတိၵ်းတိၵ်း ႁဵတ်းၼမ်ၼမ် ၵျၢင်ႉတိၵ်းတိၵ်း ၵျၢင်ႉၼမ်ၼမ် ပေႃးၼႆၸိုင် ဢလူဝ်ႇလူဝ်ႇ ပေႃးတူၺ်းမႃး တူၺ်းမႃး ႁဵတ်းတိၵ်းတိၵ်း ႁဵတ်းတိၵ်းတိၵ်းၼႆ ဢလူဝ်ႇလူဝ်ႇ မၼ်းတူၵ်းၵႂႃႇၵွႆးမၼ်းလူင် သၵႃႇယတိတ်ႉထိ ဢတ်ႉတတိတ်ႉထိ ၵဝ်ဢမ်ႇမီးဢိတ်း မီးသၽေႃးယုၵ်ႉသၽေႃးၼၢမ်ႇၵွႆး ဢၼ်မၼ်းယိူင်းသႂ်ႇႁႂ်ႈမႅၼ်ႈမႅၼ်ႈၼၼ်ႉ ဢၼ်မၼ်းၵျၢမ်ႇၸႂ်ၵျၢမ်ႇၼၼ်ႉ ပေႃႇမႃးပဵၼ်သမႃႇသင်ႇၵပ ဢၼ်ႁၼ်ၸႅင်ႈမႃး မၢၼ်ႇၵၢၼ်ႇလီငၢမ်းလီၼႃႇၼၼ်ႉ ယုၵ်ႉၼၢမ်ႇလၢႆလၢႆၵူၺ်းလူင် ဢၼ်ဝႃႈၼၼ်ႉလႄႈ ပဵၼ်သမႃႇသမႃႇထိ။ သမ်ႉမႃးလိူၵ်ႈႁႃထႅင်ႈ တီႈၼႂ်းယုၵ်ႉၼၢမ်ႇၼၼ်ႉ ယုၵ်ႉၵေႃႈႁင်းမၼ်း ၼၢမ်ႇၵေႃႈႁင်းမၼ်း ၼႃႇမရူႇပပရိတ်ႉသေႇတၺၢၼ်ႇၵေႃႈ ပဵၼ်မႃးတီႈၼၼ်ႈ။ ၼၢမ်ႇၼႆႉ ၸဝ်ႈဝႃႈ ပေႃးမၼ်းမီးယုၵ်ႉ မၼ်းၸၢင်ႈႁူႉသင်ၵႃႈလႂ်၊ ယုၵ်ႉၼႆႉၵေႃႈ ပေႃးမီးၼၢမ်ႇ မၼ်းၸၢင်ႈယူႇၵႃႈလႂ်။ သွင်ၶႃပူးၵၼ် ဢမ်ႇႁၼ်ၵေႃႈႁၼ်၊ ဢီႈသင်ႁၼ်ၼႆ ဝိၸ်ႉၸႃႇၺၢၼ်ႇႁၼ်။ ၸိူဝ်းၼႆႉ တမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈလီငၢမ်း ႁၼ်ယဝ်ႉ ၸႄႈဝႃႈ ဢမ်ႇၸႄႈ။ ဢၼ်မၼ်းတူင်ႉၼၼ်ႉ ပဵၼ်ဢၼိၵ်ႉၸၵမ်းလဵဝ်၊ ဢၼ်လႆႈပဵၼ်တူင်ႉၼၼ်ႉ တုၵ်ႉၶၵမ်းလဵဝ်။ ယႃႇပေပဵၼ် ဢမ်ႇႁၢမ်ႈတၢတ်ႈလႆႈ ဢမ်ႇမူႉပိူင်ႇလႆႈၼိူဝ်မၼ်း ပဵၼ်ဢၼတ်ႉတၵမ်းလဵဝ်။ လၵ်ႉၶၼႃႇသၢမ်ပႃးၼႆႉ ၶႂ်ႈၶႂ်ႈသင်ၵေႃႈယဝ်ႉ ၸင်ႇပဵၼ်ထူၼ်ႈၵႂႃႇၵႃႈတီႈ ဢႃႇယုင်ႇၼိုင်ႈၵမ်း ၸႂ်တွင်းၵၼ်ၼၼ်ႉ။ ဢၼ်ၼႆႉၸိုင် ဢၼ်ၼႆႉၸိုင် ၸင်ႇလႆႈမႃး လွင်ႈၵျၢင်ႉတၢင်းၵၼ်လႄႈ တၢၼ်ႇတီႈသိုၵ်းမၵ်ႉသိုၵ်းၽူဝ်ႇၼၼ်ႉ ၽြႃးပဵၼ်ၸဝ်ႈဝႃႈ တႃႇႁဝ်းလႆႈမၵ်ႉၽူဝ်ႇၼႆႉ ပေႃးပႆႇလႆႈၼိပ်ႉပၢၼ်ႇ ၶျၢမ်းသႃႇ တီႈၵတ်းတီႈယဵၼ် ပေႃးပႆႇလႆႈပၢၼ်တီႈသုၶ ဝႃႈၼႆၵေႃႈ တႃႇတေၵတ်းယဵၼ် ဢမ်ႇလီ ဢမ်ႇလႆႈ။ မိူဝ်ႈ 31 ၶူင်းၼႆႉ ၶႂ်ႈမိူဝ်းၽႅဝ် မိူင်းသၢင်ၽုင်ႇသုတ်းပုၼ်ႉၵေႃႈၽႅဝ် ပေႃးယင်းပႆႇလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇ ပႆႇလႆႈၼိပ်ႉပၢၼ်ႇ ၼႆဝႃႈၼႆ ပႆႇမီးတီႈၵတ်းယဵၼ်ႁေ လႆႈၼိပ်ႉပၢၼ်ႇယဝ်ႉၵေႃႈ လၢႆးလႆႈၼိပ်ႉပၢၼ်ႇ ပဵၼ်လႆႈလႄႈ ပဵၼ်ဢၼ်ဝႃႈမႃး မိူဝ်ႈၵႆႈၼၼ်ႉၼႆႉ ပေႃးတွင်းၵႂႃႇ တွင်းၵႂႃႇ ယုၵ်ႉၼၢမ်ႇ ၽုတ်းပဵၼ်ထၢတ်ႈ ၵိုတ်းယဵၼ် ထိုင်ပဵၼ်ၼိပ်ႉပၢၼ်ႇထၢတ်ႈ ၼႆၶႃႈဝႃႈလႄႈ လိၵ်ႈပွတ်းဢွၼ်ႇၼိုင်ႈႁဝ်း ပိုၼ်ၵႂႃႇၼၼ်ႉၼေႃႈ ပေႃးယိင်ႈၸၢင်ႈပိၺ်ႇၺႃႇ ပိုၼ်ပၼ်ၵႂႃႇၵေႃႈ မီးႁဵတ်းလၢႆပၢၵ်ႇလၢႆသိပ်း ၵေႃႈဢမ်ႇႁူႉၼႃႇ။ တီႈၶေႃႈပၢႆၼၼ်ႉၼႃႇ ဢုပႃႇတေႃးၵေႃႈ တုၵ်ႉၶမ်ႇ ဢၼုပႃႇတေႃး သုၶမ်ႇ။ ပေႃးဝႃႈ ယုၵ်ႉတြႃးၼၢမ်ႇတြႃး ယင်းၶုတ်းပဵၼ်ယူႇဝႃႈၼႆ တုၵ်ႉၶတိၵ်းတိၵ်းဢႃႈ။ ပေႃးဝႃႈ ယုၵ်ႉတြႃးၼၢမ်ႇတြႃးၼႆႉ ၵိုတ်းယဵၼ်ၵႂႃႇဝႃႈၼႆ ၶေႃႈပၢႆသုတ်းပုၼ်ႉၼႆႉ ယုၵ်ႉၼၢမ်ႇၽုတ်းပဵၼ်ထၢတ်ႈ ၵိုတ်းယဵၼ် ထိုင်ပဵၼ်ၼိပ်ႉပၢၼ်ႇထၢတ်ႈဢၼ်ၼၼ်ႉ ဢၼုပႃႇတေႃးၵေႃႈ သုၶမ်ႇၼေႃႈ။ ပေႃးမၼ်းၽုတ်းပေႃႇပဵၼ်မႃးဝႃႈၼႆၸိုင် ၼႃႇမရူႇပၼိရေႃးထေႃးၼႆႉ ၵမ်းလဵဝ်ဢႃႈ။ ဢၼ်ႁႂ်ႈမၼ်းလႆႈ ႁႂ်ႈမၼ်းထိုင်တီႈမွတ်ႇ ဝွတ်ႈဝိၺ်ႇၺၢၼ်ႇၼႃႇ ပဵၼ်ဢိၼ်ႇတြေႇမႃႇသတိ တြႃးတွင်းဢၼ်ၼႆႉ ယုၵ်ႉၼၢမ်ႇမၼ်းၼင်ႇၵဝ်ႇယဝ်ႉၼႆ။ တြႃးလွင်ႈၵျၢင်ႉတၢင်းၵမ်လူင် တီႈၼႆႈ ဢၼ်ၽုတ်းပေႃႇပဵၼ်မႃးၼၼ်ႉ လုၵ်ႉၵတိ ဢၼ်မၼ်းလႆႈၵျၢင်ႉလႆႈ ဢၼ်ၵမ်လႆႈ ဢၼ်ႁဵတ်းလႆႈ ဢၼ်ဢႃးထုၵ်ႇလႆႈၼႆႉ ပိုင်ႈဢိင်ၵႃႈတီႈလႆႈၵိၼ် ပိတ်ႉၸေးလေးပႃး တႄႇၵႃႈၶဝ် ယိင်းၸၢႆးၶဝ်ၵူႈၵေႃႉ ပိုင်ႈဢိင်တီႈဢႃႇႁႃႇရၼၼ်ႉသေလႄႈ တပိတတ ဢႃႇႁႃႇရ ထိတိၶႃႇ ၸင်ႇဢဝ်သၢၵ်ႈတီႈတီႈတိၼ်ယၢဝ်း ပိုင်ႈဢိင်ဢႃႇႁႃႇရသေ ၸင်ႇၵျၢင်ႉလႆႈၵမ်လႆႈတြႃးၼႆႉ ၼႆႉ လွင်ႈဢၼ်တေ ဢွၼ်ၵၼ်ယုၵ်ႉယွင်ႈႁွင်ႈသုင်သႃႇသၼႃႇ ၽြႃးပဵၼ်ၸဝ်ႈၵႂႃႇဝၼ်းတႃႇမိူဝ်းၼႃႈၼၼ်ႉ ပေႃးၼႆၸိုင် သြႃႇလႄႈတၵႃႇ တၵႃႇလႄႈသြႃႇ တေလႆႈဢီႇဝႃႈပႃးၽွမ်ႉၵၼ်ႁေ ၽွမ်ႉသဵင်ပဵင်းပၢၵ်ႇၵၼ်ႁေလႄႈ ယုၵ်ႉယွင်ႈႁွင်ႈသုင်ၵႂႃႇ။ ၸင်ႇဝႃႈ မိူဝ်ႈဝႃးၼၼ်ႉ ႁဝ်းဝႃႈဝႆႉ ဢၼ်ယုၵ်ႉယွင်ႈႁွင်ႈသုင်သႃႇသၼႃႇ ၽြႃးပဵၼ်ၸဝ်ႈၼႆႉ မၼ်းတေၵႂႃႇပဵၼ်ၼႂ်းၵျိူဝ်းတီႈႁင်းၽြႃးပဵၼ်ၸဝ်ႈၼၼ်ႉ ၸႂ်ႈၼင်ႇ ဢၼ်ၸဝ်ႈၵဝ်ႇၸႂ်ႈဝႆႉ။ ၽြႃးပဵၼ်ၸဝ်ႈဝႃႈ ႁႂ်ႈပဵၼ်ၼိူဝ်ဢၵျိူဝ်းၼိူဝ်ဝေႇၼေႇယသတ်ႉတဝႃႇ ပုၵ်ႉၵူဝ်ႇၵေႃႉဢၼ်ထၢတ်ႈႁပ်ႉၶၢမ်ႇ ဢၼ်လီတီႈမၼ်းလူႉလႅဝ်ၼၼ်ႉၼေႃႈ။ ၵေႃႉဢၼ်ၸႂ်သေၼႃႇ သတ်ႉထႃႇတြႃးမီး ၸိတ်ႉထၢတ်ႈလူႉလႅဝ်လႄႈ ၶတ်းၸႂ်ၵျၢင်ႉၵမ် ၵျေးၸႃးထုၵ်ႇၵႂႃႇႁဵတ်း ၵျၢင်ႉၵမ်ၵႂႃႇ ၸွမ်းတႄႉ ပေႃးၼႆ ၵေႃႉၼၼ်ႉၼႆႉ မိူၼ်ၸိူင်ႉလီတီႈလီဢႃႈ။ ၵေႃႉဢၼ်ၵျၢင်ႉၵမ် မိူၼ်လီတီႈယွၵ်ႇၼၼ်ႉၼႃႇ။ ပဝ်ႇၵႃႈႁိုဝ်ၵေႃႈ ဢမ်ႇပဵၼ်ႁိုဝ်ၼၼ်ႉ ႁဵတ်းၵႃႈႁိုဝ်ၵေႃႈ ဢမ်ႇပဵၼ်ႁိုဝ်ၼၼ်ႉ ပေႃးၼႆ သဵင်မၼ်းဢွၵ်ႇလႃးလႃး သႃႇသၼႃႇၽြႃးပဵၼ်ၸဝ်ႈ မႃးလႅင်းထွင်ႇၼႂ်းႁူဝ်ၸႂ်မၼ်းၼႃႇ။ ၸင်ႇဝႃႈ မုင်ႇလင်ႇ ဝုတ်ႉတႃႇမိ သင်ႇၶႃႇရေႇ မုင်ႇလင်ႇ ဢပဵၼ်တၢၼ်ႇတႃႇၼႂ်း ဢပိၺ်ႇၺႃႇမသႂ်ႇ ဢမွင်ႇၸီႇမၵျႃႇၵုင်ႇလႄႈ ဝတ်ႉတံ တၢၼ်ႇတရႃႇ တီႈတေႃႇဝိသင်ႇၺႃႇၼႆႉ တုၵ်ႉၶရေႇ တုၵ်ႉၶၼ်ႇတိ ဢုင်ႇတၢၼ်ႇတရႃႇ ၶႄႇၼႆႉ တႄႉဝႆႉလႄႈလႄႈ ၼႄၸႂ်ဢႃႇ ၼႄဢၵျႃႇၵုင်ႇလႄႈ ပတိ ၸင်ႇဝႃႈၼႆ ဢပိၺ်ႇၺၢၼ်ႇ ပိၺ်ႇၺၢၼ်ႇၼႆႉ ဢမ်ႇသိုၵ်းၼႂ်းႁူဝ်ၸႂ် လပ်းသိင်ႇၽိုတ်ႉ ၽိုတ်ႉဝႆႉႁေၼႆႉ ၶဝ်ၸုၵ်းၸၵ်းဢဝ်ဢိတ်းဢွတ်းဝႆႉၼေႃႈ ပႃႇလိတေႃႇယၢဝ်းၸႃႉ ၼမ်ၸႃႉ ယႃႇ ပေႃးဝႃႈ ဢပိၺ်ႇၺၢၼ်ႇ ဢၼ်ဢမႃႇသတိၼႆႉ ဢမ်ႇသိုၵ်းၼႂ်းႁူဝ်ၸႂ် ပေႃးၼႆၸိုင် ပဵၼ်တူဝ်ႁေတႃႉၼႆၵေႃႈ ထၢတ်ႈမၼ်းဢမ်ႇႁပ်ႉ မၼ်းဢမ်ႇလႅင်းထွင်ႇထိုင်တၢင်းၼႂ်း ထၢတ်ႈတြႃးၼႆႉ ဢမ်ႇလႅင်းထွင်ႇထိုင်တၢင်းၼႂ်း လပ်းသိင်ႇဝႆႉၽိုတ်ႉၽိုတ်ႉ ၸင်ႇဝႃႈ ပေႃးလပ်းသိင်ႇၽိုတ်ႉၽိုတ်ႉၼၼ်ႉလႄႈ တီႈၼႂ်းၼႄႇဝုတ်ႈၶၢၼ်ၸႂ်လူင်ၼၼ်ႉ တေလႆႈပၼ်ႇတူင်ႇတိၵ်းတိၵ်း ဢမ်ႇယဝ်ႉဢမ်ႇဝႃႈႁေ ပွၵ်ႈယဝ်ႉ ၸင်ႇဝႃႈၼႆ ၼႆႉ တၵႃႇတၵႃႇမ ယိင်းၸၢႆးၶိင်းၼၢႆး ပူႇယႃႈၸဝ်ႈၶႃႈတင်းလၢႆ မၢႆၸႂ်ၽႂ်ၽႂ်ၵေႃႈ မၢင်ႇမွင်းတွင်းၵႃႉဝႃႈ ၶႂ်ႈပူၼ်ႉဝူတ်ႈတၼ်ႇတရႃႇ တုၵ်ႉၶလူင်ၼႆၼၼ်ႉၸိုင် ၼင်ႇႁိုဝ်ပေႃးတေလႆႈပဵၼ်လွင်ႈၵျၢင်ႉတၢင်းၵမ် ႁႂ်ႈပေႃးလႆႈဢႃးထုၵ်ႇ တူဝ်ၽႂ်ဢႃးထုၵ်ႇၵေႃႈလႆႈ ၽႂ်ၵျၢင်ႉၵေႃႈလႆႈ ၽႂ်ၵျၢင်ႉၵေႃႈမၼ်းလႆႈ ႁင်းၽႂ်ႁင်းမၼ်းၼႆႉ ၽႂ်ၽႂ်ၵေႃႈဢမ်ႇပၼ်ၽႂ်လႆႈ ႁဝ်းမုၼ်ၸဝ်ႈၵေႃႈ ဢမ်ႇပၼ်သူတၵႃႇယိင်းၸၢႆးလႆႈ တၵႃႇယိင်းၸၢႆးၶဝ် ၵူၼ်းယိင်းၵေႃႉမီးလုၵ်ႈပဵၼ် 10 ၵေႃႉ လုၵ်ႈမၼ်း 10 ၵေႃႉၼၼ်ႉ ၵေႃႉလႂ်ၵျၢင်ႉၵေႃႈဢမ်ႇလႆႈ လုၵ်ႈမၼ်း 10 ၵေႃႉ ၵျၢင်ႉမႄႈၶဝ် ဢမ်ႇၵျၢင်ႉမႄႈၶဝ်ဢမ်ႇလႆႈ ပေႃႈၶဝ်ဢမ်ႇၵျၢင်ႉၵေႃႈ ပေႃႈၶဝ်ဢမ်ႇလႆႈ ၽႂ်ၵျၢင်ႉၵေႃႈဢမ်ႇလႆႈ ၸင်ႇဝႃႈ ဢတႃႇႁိတၼေႃး ၼႃႇထေႃး ၵေႃးႁိ ၼႃႇထေႃး ပရေႃးပိယႃႇ ဢရၼႃႇႁိ တုတၼ်ႇတေၼ ၼႃႇထံ လပတိ တုင်ႇလၽမ်ႇ ပေႃးၵျၢင်ႉတီႈတူဝ်ၽႂ်ၸႂ်မၼ်း ပေႃးၸႂ်ယဵၼ်ငႄႈ ပေႃးၼႆၸိုင် ၼင်ႇမၢင်ႇမွင်းတွင်းၵႃႉ မၵ်ႉၽူဝ်ႇၼိပ်ႉပၢၼ်ႇ ၶျၢမ်းသႃႇ လႆႈယၢပ်ႇလူင်ၼၼ်ႉၵေႃႈ တေလႆႈလူးၵွၼ်ႇ။ ပေႃးဢမ်ႇၵျၢင်ႉၼႆၵေႃႈ သမ်ႉလႆႈၼၼ်ႉယဝ်ႉ။ တူဝ်ၵေႃႉလႂ် ၸႂ်ၵေႃႉလႂ် ၽႂ်ၵျၢင်ႉၼႆၵေႃႈ ၵေႃႉၼၼ်ႉၵေႃႈ တေလႆႈဢႃႈ။ ၽႂ်ဢမ်ႇၵျၢင်ႉၸဵၵ်ႇၽႄပၼ်ၽႂ်ၼေႃႈ၊ ၵျၢင်ႉၸဵၵ်ႇၽႄပၼ်ၽႂ်။ ဢလူဝ်ႇတေႃႇၽြႃးပဵၼ်ၸဝ်ႈ ဢၼ်ၼႆႉ ၸဝ်ႈလူင် ပွင်ႇဝႆႉဝႃႈ ပေႃးႁၵ်ႉတူဝ်ၸဝ်ႈႁဝ်းၸဝ်ႈၵဝ်ႇၼႆႉ တေဝႃႈ ဢတႃႇၼေႇ ၸေႇပိယံ ၸိၺ်ႇၺႃႇ ရၵ်ႉၶိ ၼၼ်ႇတု ရၵ်ႉၶိတံ တိၼ်ႇၼ မေႇယ တြႃႇယႃႇမံ ပတိသၵိယ ပၼ်ႇတိတေႃး။ ဢထိပ်ႉပႄႇ ႁုပ်ႈၸူးဝႃႈ ပေႃးပဵၼ်ၵူၼ်းၸၢႆး လၵ်းလႅမ်ၼိုင်ႈၼႃႇ၊ ၵူၼ်းယိင်း လၵ်းလႅမ်ၼိုင်ႈၼႃႇ၊ ၵူၼ်းၸၢႆး မီးၺၢၼ်ႇပိင်ႇၺႃႇ၊ ၽူႈယိင်း မီးၺၢၼ်ႇပိင်ႇၺႃႇတႄႉ ပေႃးၼႆၸိုင် ၸူၼ် ယုၵ်ႉလႄႈ ၼမ်ႉတူဝ်လႄႈ ၸႂ်ႁူမ်ႈႁွမ်းပွမ်ၵၼ်ယူႇၼၼ်ႉ ၼႆႉ ႁဵတ်းၽႂ်းၽႂ်းဝႃႈ ၵၢၼ်လီတႃႇမီးဢၵျူဝ်းၼိူဝ်တူဝ်ၸႂ်ၸဝ်ႈၵဝ်ႇ ဢၼ်ၸႂ်ၸဝ်ႈၵဝ်ႇ ပႆႇယဵၼ်ယႅၼ်ႈ ႁိုဝ်တေယဵၼ်ယႅၼ်ႈ၊ တူဝ်ၸႂ်ၸဝ်ႈၵဝ်ႇ ပႆႇယဵၼ်ယႅၼ်ႈ ႁိုဝ်တေယဵၼ်ယႅၼ်ႈ ၼႆ သုင်းမႃႉၽႂ်းၽႂ်း သင်ႇသွၼ်ၽႂ်းၽႂ်း တေလိူမ်ႈလိူဝ်ႈ လိူမ်ႈလိူဝ်ႈယူႇဢႃႈ။ ၼႂ်းပထမပၢၼ်သႅၼ်း တုတိယပၢၼ်သႅၼ်း တတိယပၢၼ်သႅၼ်းၼၼ်ႉ တၼ်းၶိင်ႇလႂ်ယၢမ်းလႂ်ၼႆၵေႃႈ သင်ႇသွၼ်သုင်းမႃႉၵႂႃႇ ႁဵတ်းၽႂ်းၽႂ်းၼႆ ၽြႃးပဵၼ်ၸဝ်ႈဝႃႈ ဢၽိတ်ႉတရေႇထ ဢသေႃးတၼိင်ႇ တိၸၵုင်ႇလေႃး ၸင်ႇဝႃႈၼႆၼၼ်ႉ ႁဵတ်းၽႂ်းၽႂ်းဢႃႈ ႁဵတ်းထိုင်ထိုင်ၼႆ ၽြႃးပဵၼ်ၸဝ်ႈဝႃႈ ႁဵတ်းသင်လႄႈ လူဝ်ႇႁဵတ်းၽႂ်းၽႂ်း ဝႃႈၼႆၸိုင် ၵမုတ်ႉတိယမရၼ ဢၼ်ဝႃႈ မၼ်းမီးၶိင်ႇၵေႃႈ သမ်ႇမႃႇတိတ်ႉ မိူဝ်ႈၼႆႉ ၵၢင်ဝၼ်းဢွၵ်ႇမႃးၼႆၵေႃႈ မိူဝ်ႈၼႆႉ ၸၢႆးၵႂႃႇၽႅဝ်ပုၼ်ႉဝႃႈ ၵမ်းတူၵ်းဢဝ်ဢႃႈ လပ်းသိင်ႇယဝ်ႉဢႃႈ မိူၼ်ၵၼ်ယဝ်ႉ။ သတ်ႉတဝႃႇတင်းလၢႆၵေႃႈ ၵိူတ်ႇဢွၵ်ႇတွင်ႉမႄႈမႃးၼႆႉ တၢႆၵႂႃႇ ႁဝ်းလႆႈယူႇလႄႈ ႁဝ်းသႂ်ႇရၵႃႇ ပေႃးတဵမ်တိုၵ်းၼႂ်းပွႆးၼႆႉ တၢႆလူး ၽႂ်တေပၢႆႈယူႇၵႃႈလႂ် ဢမ်ႇၸၢင်ႈယူႇၵႃႈလႂ်ယဝ်ႉ။ လႄႈတၢႆၼႆႉ ဢမ်ႇၸၢင်ႈၵႂႃႇၼႂ်းလႂ်ယဝ်ႉ။ ၵူၺ်းၼႃႇ မၢၵ်ႇတႃ ပိင်ႇၺႃႇႁဝ်း ဢမ်ႇႁၼ်ထိုင်လႄႈ လတ်းၼႂ်းပႃႇႁဵဝ်ႈၵေႃႈ ဢမ်ႇႁၼ်ပႃႇႁဵဝ်ႈၼေႃႈ၊ ဢမ်ႇႁၼ်ၸိူင်ႉႁိုဝ်လႃႇ ဝႃႈၼႆ။ ၵမ်ႈၽွင်ႈပႄႇ ၵမ်ႈၽွင်ႈပႄႇၶၢၼ်ႁိုဝ်ၼၼ်ႉ၊ ၵမ်ႈၽွင်ႈဝႃႈ ၽင်လိၼ်ႁိုဝ်ၼႆ။ ၵူၺ်းၼႃႇ ႁၼ်ပႃႇႁဵဝ်ႈၵေႃႈ တုင်ႇၶုၼ်ၼႆႉ ႁဝ်းဢမ်ႇၽၢၼ်ႇမႃး တင်းၵူဝ်မၢၵ်ႇၵူဝ်ၽဵတ်ႇမၼ်းဝႃႈ။ ဢၼ်ၵူဝ်တီႈတူဝ်ၸဝ်ႈႁဝ်းၸဝ်ႈၵဝ်ႇၼႆႉ သမ်ႉၵူဝ်ၼႆႉၼႃႇ ဝႃႈမၼ်းဢမ်ႇႁၼ်ပႃႇႁဵဝ်ႈၼၼ်ႉၼေႃႈ။ ပေႃးႁူႉၸၵ်းယဝ်ႉ ဝႃႈၼႆ တူဝ်ၸဝ်ႈႁဝ်းၸဝ်ႈၵဝ်ႇၼႆႉ ၸႂ်ႁဝ်းၼႆႉၵူၺ်းၼႆႉ ပေႃးၸဝ်ႈၼႆႉ သင်ႇသွၼ်သုင်းမႃးၼႆႉ မၼ်းငႄႈလွမ်မႃးၼႆႉ ၸိတ်ႉတံ တၼ်ႇတံ တုၵ်ႉၶဝႁံ ၸိတ်ႉတံ ၼွႆႉယႅင်ႈ တုၼ်ႇတေႃး သိၼ်ႇတိ ၺႃႇဝႃႇၼရၸလႆႈ ပႃႇလၸႂ်ၸိုင် မႆႈၶဵင်ႇတႆႈမႆႈ ယႂ်ႇၶဵင်ႇတႆႈယႂ်ႇ ၼိရေႃး ၸီႇယၼ်ႇၸီႇယေႃး တၼ်ႇတံ သမထတၸႃႇ ဝိပဿနာတမျိုး ဘာဝနာရှင်တစ်ခုဖြင့် မဆုံးအောင် တန်ပြီးရင် ကျေးဇူးနဲ့ တည်ရှိသော ဒုက္ခဝဟံ ဘယ်ချမ်းသာမဆို အလိုရှိသမျှ ဒုက္ခညိုဖူး ချမ်းသာထူးရော ရည်စူးတိုင်း ရပ်ဆောင်ရမှန်းလိုက်တိုင်း အောင်လေတော့ ပြည်သာလျှင်သည် ၼႆႉ ဢၼၵ်ႉၽၢႆႇမၢၼ်ႈ တၢၼ်ႇမႃး သင်ၼႆ ၸၵႃးၽၢႆႇတႆးႁဝ်းဝႃႈၸိူင်ႉႁိုဝ် တီႈၸႂ်ႁဝ်းၼၼ်ႉၼႃႇ ႁႂ်ႈဢဝ်သမထ တင်းဝိပသ်သၼႃႇၼႆႉ ပၼ်တႃႇမၼ်း ထုပ်ႉပေႃႉပၼ်မၼ်း။ ပေႃးၼႆ မၼ်းတေယဵၼ်ႇၵိၼ်းယဵၼ်ႇလွမ်မႃး ၸႂ်ၼႆႉ။ ပေႃးမၼ်းယဵၼ်ႇၵိၼ်းယဵၼ်ႇလွမ်မႃး ပဵၼ်ၼႆ သုၶဝႁံ လွင်ႈၵတ်းယဵၼ်ၶျၢမ်းသႃႇ ၵူႈသမ်ႇၵူႈယဵၼ်ၼၼ်ႉဢေႃႈ။ မၢင်မၢင်မွင်းတွင်းပၢၼ်ႇၼိုင်ႈ တွင်းတၢၼ်ႇၼိုင်ႈ တေပျေႉၸုင်ႇတဵမ်ထူၼ်ႈယဝ်ႉဢႃႈ။ တေထိုင် ပဵၼ်ဝႃႈမႃးမိူဝ်ႈၵႆႈ ဢထိသီႇလ ဢထိၸိတ်ႉတ ဢထိပိင်ႇၺႃႇ မိူဝ်ႈၵႆႈၼၼ်ႉယဝ်ႉ။ ဢထိသီႇလၼၼ်ႉ သမ္မာဝႃႇၸႃႇ သမ္မာၵမ်ႇမၼႃႇ သမ္မာဢႃႇၸီႇဝ ဢၼ်ဢဝ်မႃးသတိတြႃးတွင်းသႂ်ႇၼၼ်ႉ ပဵၼ်ၼႆၸိုင် ၵွႆပႅတ်ႈႁူဝ်မၼ်း ဝိတိၵမၵိလေႇသႃႇၼႆႉ သင်ပဵၼ်မႆႈၼႆႉ ႁွတ်ႈပႅတ်ႈမႂ်ယဝ်ႉယဝ်ႉ။ ဢၼ်သမ္မာဝႃႇယႃႇမ သမ္မာသတိ သမ္မာသမႃႇထိ ပေႃးၼႆ ၵွႆပႅတ်ႈ ပရိယုတ်ႉထၢၼ်ႇၵိလေႇသႃႇမၼ်း တၼ်းလုၵ်ႉ တီႈဢမၢတ်ႈတွင်းၼၼ်ႉ ၼႂ်းသုင်းမႃႉၸႂ် သုင်းမႃႉတူဝ်ၼၼ်ႉ ၵွႆပႅတ်ႈ ဢဝ်မႃးသတိ ယၢင်ႈယဝ်ႉ ယၢင်ႈယဝ်ႉၼႆ ယၢင်ႈယဝ်ႉယူႇ။ ၵူၺ်းၼႃႇ ပေႃးၸႂ်ၽုင်ႉၽႄႈလႄႈလႄႈ ပရိယုတ်ႉထၢၼ်ႇမၼ်း လုၵ်ႉဢူႈတိၵ်းတိၵ်းယဝ်ႉ။ ပရိယုတ်ႉထၢၼ်ႇ လုၵ်ႉပုင်ႇၸၢမ်ႇပႅၵ်ႇမိူၼ်ႁိုဝ် ပေႃးၼႆၸိုင် မၼ်းဢမ်ႇလုၵ်ႉမိူၼ်ႁိုဝ်ၼႆ ပုင်ႇၸၢမ်ႇပႅၵ်ႇမိူၼ်ၸိူင်ႉၼင်ႇ ၽႆးၶိတ်ႇမႂ်ႇမႂ်ႇဢႅပ်းၼၼ်ႉ ဢဝ်ၵွၵ်းၼမ်ႉ သႂ်ႇၼမ်ႉတဵမ်တဵမ် မႃးတမ်းဝႆႉႁေ ၽႆးၶိတ်ႇဢႅပ်းၼၼ်ႉ ယုၵ်ႉလႅမ်ႈလႄႈ ၶိတ်ႇဝၼ်းၽုပ်ႉ ပေႃးၸုမ်ႇၼမ်ႉ ဝၼ်းၽုပ်ႉၸုမ်ႇၼမ်ႉ ပေႃးၼႆ မိူဝ်ႈတၢင်းမၼ်းၽုပ်ႉလႄႈ တၢင်းၸုမ်ႇၼမ်ႉၼၼ်ႉ ႁူဝ်ၽႆးၶိတ်ႇၸမ်ႉ တၼ်းလႆႈမႆႈမူတ်းတူၵ်းၵွၼ်ႇ။ ၵတ်ႉထႅင်ႈဝႃႈ ပဵၼ်မႆႈလႅမ်ႈမၼ်း ပေႃးၸုမ်ႇၼမ်ႉ ပေႃးဢမ်ႇၸုမ်ႇၼမ်ႉ ပေႃးၼႆၸိုင် ၶိတ်ႇႁေ လွမ်တူၺ်း ပေႃးၼႆ မႆႈလႅမ်ႈမၼ်း မႃးၵပ်းမႆႈပႃးမိုဝ်းႁဝ်းယဝ်ႉ။ ယဝ်ႉ ပေႃးမႃးတႅၵ်ႇပဵၼ်ၼၼ် ပွႆႇၸႂ်ၽုင်ႉလူင်း ပေႃးၼႆၸိုင် ႁဝ်းဝႃႈ ယၢင်ႈယႂ်ႇယူႇၼႂ်းၵျွင်းဢၼ်ၼၼ်ႉ ၵူၺ်းၼႃႇ ၸႂ်မၼ်းၼႆႉ မိူဝ်းတဝ်ႈလူင်ၵႃႈႁိူၼ်းမၼ်းၼၼ်ႉ ၼၼ်ႉၵေႃႈပဵၼ်ၼႆ ႁဝ်းယူႇၼႂ်းၵျွင်း ၼပ်ႉတရၢင်းလီႁဝ်း ပေႃးၼႆတႄႉ ပရိယုတ်ႉထၢၼ်ႇလွၼ်ႉလွၼ်ႉၼၼ်ႉၼႃႇ။ ပရိယုတ်ႉထၢၼ်ႇလွၼ်ႉလွၼ်ႉယဝ်ႉ မီးလေႃးၽယူႇ မီးယိင်းသၢႆဢၵျႃႉၵျိူၵ်ႈ ၸွမ်းတၢင်ႇပိူင်ယူႇ မီးၸႂ်လႃႉ ၸႂ်ၸႃႉၸႂ်လမ် ၸွမ်းတၢင်ႇပိူင်ယူႇ ၶႂ်ႈလပ်းၶႂ်ႈၼွၼ်း တူၺ်းၼိုင်ႈမေႃႈ ပေႃးၼႆၸိုင် ပရိယုတ်ႉထၢၼ်ႇမၼ်း ၼင်ႇလုၵ်ႉၵူၼ်းၼႆႉၼၼ်ႉ ၸႂ်ၽူင်ႉၸႂ်ၽႄႈ ၸႂ်လႄႇၸႂ်လၢဝ်း တင်းမူတ်းတင်းသဵင်ႈ ၼႆ ၸင်ႇဝႃႈ ၵႃႈတီႈၼႆႈၼၼ်ႉ သမ်ႇမႃႇဝႃႇယႃႇမ ၶတ်းၸႂ်တွင်းမၼ်းယၢင်ႈယဝ်ႉၼႆ သမ်ႉပၼ်မၼ်းလီလီငၢမ်းငၢမ်း သတိဢၼ်မႃးၵိပ်ႈသႂ်ႇ ၵိပ်ႈသႂ်ႇဝႆႉၼႆ ဢၼ်ၼၼ်ႉၵေႃႈ ဢူဝ်း ဢၵျွင်းဢၵျူဝ်း ဝႃႈၼႆတႄႉ ၼမ်သင်မၼ်းယဝ်ႉယဝ်ႉ တႄႉၼႃႇ ပရိသၢတ်ႈၶဝ်တင်းသဵင်ႈ တၵႃႇယိင်းၸၢႆးၶဝ် တင်းမူတ်းတင်းသဵင်ႈၼေႃႈ။ ဢၼ်ၸႂ်ဢၼ်တီႈတဵင်ႈၼိမ်လီၵၼ်ၼႆႉ ၸွင်ႇတၼ်းဝူၼ်ႉသင် မၼ်းဝူၼ်ႉသင်ဢေႃႈ။ ပေႃးဢမ်ႇဝူၼ်ႉသင်ဢေႃႈ မိူဝ်ႈၼိုင်ႈ ၾႆးမႆႈလႅမ်ႈ ၾႆးၶိတ်ႇၼၼ်ႉ မွတ်ႇၸွမ်း မွတ်ႇၸွမ်းၵၼ်ၼႆႉ ၶိုၵ်ႉၵႂႃႇပဵၼ်ၵမ်း ပဵၼ်ၵမ်း။ ယုၵ်ႉၼၢမ်ႇၽုတ်းပဵၼ်ထၢတ်ႈၵိုတ်းယဵၼ် ထိုင်ပဵၼ်ၼိပ်ႉပၢၼ်ႇထၢတ်ႈ ၼႆႉ ၵွႆႁင်းမၼ်းပဵၼ်ၵမ်း ပဵၼ်ၵမ်းၸိူင်ႉၼၼ်ယဝ်ႉ။ ပေႃးၵွႆၵႂႃႇ ၵွႆၵႂႃႇၵၼ်ၼၼ်ႉ ပေႃးၼႆယဝ်ႉ လႆႈမႃးၸိူဝ်ႉမၢၵ်ႈၸိူဝ်ႉၽူဝ်ႇတိၵ်းတိၵ်းယဝ်ႉ။ သဵတ်ႈတႃႇသီႇပႃးၼႆႉၵေႃႈ ယဝ်ႉပႃးမႃးၵၼ်ၼၼ်ႉယဝ်ႉ ၶႂ်ႈပဵၼ်မွတ်ႇယဵၼ်ၼႆႉၼႃႇ ၵွႆးၼႃႇ လေႃးၵီႇမၢၵ်ႈ လေႃးၵီႇမၢၵ်ႈၼႆႉ လေႃးၵုတ်ႉတရႃႇမၢၵ်ႈ တေမႃးသိုပ်ႇဢဝ်ၵၼ်ၼၼ်ႉၵႂႃႇ ၶႂ်ႈ ဢၼ်မၼ်းၶႂ်ႈယၢင်ႈပဵၼ် ဢၼ်လႆႈယၢင်ႈပဵၼ် မွတ်ႇ ဢၼ်မၢတ်ႈတွင်း ယဵၼ် လေႃးၽ တေႃးသ မေႃးႁ ဢမ်ႇပဵၼ်ၼႆႉ ယဵၼ် ၶႂ်ႈပဵၼ်မွတ်ႇယဵၼ် ယဝ်ႉပႃးၵၼ် လေႃးၵီႇမၢၵ်ႈ သဵတ်ႈတႃႇသီႇပႃးၼႆႉၵေႃႈ ပဵၼ်မႃးႁင်းမၼ်းၵႃႈတီႈၼၼ်ႈ ဢၼ်ၼႆႉယဝ်ႉ ဢၼ်ၼႆႉယဝ်ႉ။ ၸင်ႇဝႃႈ ၸႂ်ၼႆႉ ယဵၼ်ငႄႈမႃးၵၼ်ၼႆႉ ပွၼ်ႈတီႈတဵင်ႈၼိုင်ႈ ပရိယုတ်ႉထၢၼ်ႇၵေႃႈ ဢမ်ႇလူႉၵႂႃႇ။ ၵမ်းၼၼ်ႉ ၵွပ်ႈပိူဝ်ႈ သမႃႇထိ တီႈတဵင်ႈၼိုင်ႈလီ မိူၼ်ၼင်ႇၼမ်ႉသႂ် ႁဝ်းၵူမ်ႈတူၺ်းၼႂ်းၵူၼ်ႈၵုင်း မီးသင်ၵေႃႈႁၼ်၊ ၵူမ်ႈတူၺ်းပိုၼ်ႉၼမ်ႉၼႆႉၵေႃႈ တေယင်းႁၼ်ၵႂႃႇ မိူၼ်ၼၼ်လႄႈ တၢင်းသမႃႇတိင်ႇၵပႃႉ ဢၼ်ၼင်ၵျၢမ်ႇၽၢင် ၵူမ်ႈမႅၼ်ႈသႂ်ႇမႅၼ်ႈလွင်ႈ ၽွင်းပိတ်ႉၸုပၢၼ်ႇ ၽွင်းပိတ်ႉၸုပၢၼ်ႇ ဢၼ်ဝႃႈလႄႈ ပိတ်ႉၸုပႃႇတႃႉ ယၢမ်းၽွင်း ယၢမ်းၽွင်းၼၼ်ႉ ၵႃႈတီႈၼၼ်ႈၼၼ်ႉ ၵမ်းလဵဝ်ဢႃႈ ၸိူဝ်းၼိပ်ႉပၢၼ်ႇၵေႃႈ ပုတ်းမႃးၵႃႈၼၼ်ႉ ၵမ်းလဵဝ်ဢႃႈ ပဵၼ်ယူႇတီႈၼိုင်ႈဢၼ် ၼိုင်ႈဢၼ် ဢၼ်ၼၼ်ႉယဝ်ႉ ယဝ်ႉဝႃႈ ပိတ်ႉၸုပၢၼ်ႇ ယၢမ်းၽွင်း တႅမ်ႇၸႂ်တွင်းမႅၼ်ႈမိူဝ်ႈ လီၸႃႉဢမ်ႇၼႃ တၵ်းပေႃႇ သတိလေႃႇဢဝ်ဝႆႉ ဢုပဵၵ်ႉၶႃႇတြႃး ပေႃႇပဵၼ်မႃးသိုဝ်ႈၼႃႈ ၼႆႉပဵၼ်ၸိူဝ်ႉၼိပ်ႉပၢၼ်ႇ ဢီႈဝႃႈၵၢၼ်ၵမ်းလဵဝ်ၼႆႉ ႁဝ်းၸႃႉဝႆႉၼႃႇ။ ၵမ်ႈၽွင်ႈဢေႃႈ ၶႂ်ႈလႆႈႁဵတ်းလႄႈ ၶဝ်ၵေႃႈၸၢၵ်ႈႁူဝ်ၶဝ်ၵေႃႈ ၶဝ်ႁူႉတီႈပွင်ႇ ႁူႉၵေႃႈဢမ်ႇႁူႉဢႃႈ။ ပိတ်ႉၸုပၢၼ်ႇ ယၢမ်းၽွင်း တႅမ်ႇၸႂ်တွင်းမႅၼ်ႈမိူဝ်ႈ တႅင်ႇၼၼ်ႉၼေႃႈ ပဵၼ်သမ်ႇမႃႇသင်ႇၵပႃႉ ၵမ်းလဵဝ်သေ ၶႂ်ႈယၢင်ႈဢဝ် ၼႆႉ တႅင်ႇၸႂ်ၼေႃႈ ယၢင်ႈယဝ်ႉ ၼႆႉ ဢၼ်မၼ်းတႅင်ႇၸႂ် တူဝ်ႁဝ်းတႅမ်ႈလီၵေႃႈ ပေႃးႁဝ်းဢမ်ႇတႅင်ႇတူဝ်လီၵေႃႈ ဢမ်ႇလီ ၶူၺ်ႉၶူၺ်ႉၶၢႆႉလူင်းၵႂႃႇၸိူင်ႉၼၼ်ၼေႃႈ။ ပေႃးမႄးတႅင်ႇလီလီၼႆဝႃႈ မူၼ်ႈၵႅၼ်ႇၵႅၼ်ႇၼၼ်ႉ တႃၼူၵ်ႉယုင်ႈၼေႃႈ ႁၢင်ႈလီၵျႃႉ ၼႆႉ တႅင်ႇ ပိတ်ႉၸုပၢၼ်ႇ ယၢမ်းၽွင်းမႅၼ်ႈ ယၢမ်းၽွင်း ယၢမ်းၽွင်း ဢၼ်ၼၼ်ႉ ပေႃးၼႆၸိုင် မိူၼ်ၸိူင်ႉၼင်ႇ ၽႆးၶိတ်ႇၽုတ်ႉပႆၸုမ်ႇၼမ်ႉၼႆႉ ယၢမ်းၽွင်းၼၼ်ႉယဝ်ႉ ပိတ်ႉၸုပၢၼ်ႇ ယၢမ်းၽွင်း တႅင်ႇၸႂ်တွင်းမႅၼ်ႈမိူဝ်ႈ လီၸႃႉငႃးတၵ်းပေႃႇ ဢမ်ႇတၼ်းပေႃႇ ၶႂ်ႈဝႃႈၼႆၵေႃႈဝႃႈ ၸဝ်ႈသြႃႇတေႃႇမိူင်းၵူၼ်းၼႆႉ သြႃႇဢူးမျၢတ်ႈၵျေႃႇ သြႃႇဢူးမျၢတ်ႈၵျေႃႇတႅမ်ႈၼႆႉ ဢုပိသၼႃႇရႁၼႆဝႃႈ။ ၸဝ်ႈသြႃႇတေႃႇမိူင်းၵူၼ်းၼႆႉ ဢုပိသၼႃႇရႁ ငႃးတၵ်းပဵၼ်ၼႆႉ ၵိလေႇသႃႇငႃးတၵ်းပဵၼ်ၼႃႇ မၼ်းဢမ်ႇတၼ်းပဵၼ်။ ဢဝ်မွတ်ႇၸႂ်ၵႃႈၼႆႉၼႆႉ ဢုပိသၼႃႇရႁ ပိတ်ႉၸုပၢၼ်ႇ ယၢမ်းၽွင်း တႅင်ႇၸႂ်တွင်းမႅၼ်ႈမိူဝ်ႈ လီၸႃႉငႃးတၵ်းပေႃႇ တႄႉဝႃႈၼႆ ငႃးတၵ်းပေႃႇလႄႈလႄႈ ပေႃးၼႂ်းပတိၸ်ႉၸသမုပ်ႉပၢတ်ႈ ပေႃးၼႆ ယူႇၼႂ်းပိတ်ႉၸုပၢၼ်ႇဢၵျူဝ်းၼႆႉသေ ဢမ်ႇႁႂ်ႈတၼ်းပဵၼ်ပိတ်ႉၸုပၢၼ်ႇဢၵျွင်း တွင်းသႂ်ႇတီႈၼိူဝ်ဝေႇတၼႃႇ ယၢင်ႈယဝ်ႉ ယၢင်ႈလႄႈ ပိတ်ႉၸုပၢၼ်ႇဢၵျွင်း တၼ်ႇႁႃႇမႃႇၼ တၼ်ႇႁႃႇဢုပႃႇတၢၼ်ႇၼၼ်ႉ ဢမ်ႇတၼ်းပဵၼ်။ ပေႃးတၼ်ႇႁႃႇဢုပႃႇတၢၼ်ႇ ဢမ်ႇတၼ်းပဵၼ်ၵေႃႈ ပိတ်ႉၸုပၢၼ်ႇၵမ်ႇမၽဝၼၼ်ႉ ဢမ်ႇတၼ်းပဵၼ်။ ပေႃးပိတ်ႉၸုပၢၼ်ႇၵမ်ႇမၽဝ ဢမ်ႇတၼ်းပဵၼ်ၵေႃႈ ဢုပပတိၽဝ ဢမ်ႇတၼ်းပဵၼ်။ ၼင်ႇၵွႆပႅတ်ႈ ၵွႆပႅတ်ႈ ပတိၸ်ႉၸသမုပ်ႉပၢတ်ႈ ပၼ်ႇတူင်ႇ ဢပၼ်ႇတူင်ႇ ၶိုၼ်းၵွႆဢဝ်ၵႃႈတီႈဝေႇတၼႃႇၼၼ်ႉၼႆႉ ပႅပ်ႉၸိူၵ်ႈၼၼ်ႉၼၼ်ႉ ဢၼ်ဝႃႈ ပိၼ်ႈၶိူဝ်းသၢႆသႅင်ၶႃႈဝႃႈ ၶၢတ်ႇပုတ်းသုတ်းသဵင်ႈ ဝဵင်းတဵင်ႈၼိပ်ႉပၢၼ်ႇ ဢမၢၼ်ႇႁဝ်းလႄႈ ႁွတ်ႈထိုင်ၶၼ်ၶၼ် ၽႂ်းၽႂ်းသေၵမ်းၼိုင်ႈၼႆ ၵျၢင်ႉဢဝ်ၵွၼ်ႇ ၸွင်ႇတေၶၢတ်ႇ ပေႃးဢမ်ႇၵျၢင်ႉၶၢတ်ႇ ယွၼ်းဢဝ်ဢမ်ႇလႆႈ ယွၼ်းဢဝ်ဢမ်ႇလႆႈ ၼႆလႄႈ ဢၼ်ႁဝ်းၵျၢင်ႉသႂ်ႇၵျၢင်ႉၼႃႇ ပိတ်ႉၸုပၢၼ်ႇယၢမ်းၽွင်း တႅင်ႇၸႂ်တွင်းမႅၼ်ႈမိူဝ်ႈ လီၸႃႉငႃးတၵ်းပေႃႇ သတိလေႃႇဢဝ်ဝႆႉၼႆႉ ႁဝ်းယၢင်ႈဢဝ်သတိလေႃႇဝႆႉၵႂႃႇ ဝႆႉၵႂႃႇ ဝႃႈ ပိတ်ႉၸုပႃႇတေႃးဝႃႈ ဢႃႇၵႃႇတိ ၸင်ႇဝႃႈၼႆ ပုင်ႇၸႃႇမၼ်း မိူဝ်ႈၼိုင်ႈ ၽႃႉမႅပ်ႈၵၢင်ႁၢဝ် မႅပ်ႈၵႃႈၼၼ်ႉ မွတ်ႇၵႃႈၼၼ်ႉ မႅပ်ႈၵႃႈၼၼ်ႉ မွတ်ႇၵႃႈၼၼ်ႉ မွတ်ႇၵႃႈၼၼ်ႉယဝ်ႉ။ တီႈယုၵ်ႉတြႃး ၽတ်ႉသတြႃး မႃးပဵၼ်သႂ်ႇၼၼ်ႉ ယုၵ်ႉတြႃး ၼၢမ်ႇတြႃး ဢတီႈငႃးလႄႈ ပဵၼ်ဢၵုသူဝ်ႇၼၼ်ႉ မွတ်ႇၵႂႃႇ။ မွတ်ႇၵႂႃႇၵမ်းလဵဝ်လႄႈ ၶိုတ်းသင်လႃႇပႃးၼႆ ဢုပဵၵ်ႉၶႃႇတြႃး ပေႃးပဵၼ်မႃး သိုဝ်ႈၼႃႈႁိုဝ် လီၵေႃႈဢမ်ႇၸႂ်ႈ ဢမ်ႇလီၵေႃႈဢမ်ႇၸႂ်ႈ ၼႆ ပဵၼ်လီၵေႃႈဢမ်ႇၸႂ်ႈ ဢမ်ႇလီၵေႃႈဢမ်ႇၸႂ်ႈ လိၵ်ႈယေႇသုၶႃႈ ၵႃႈၼိုင်ႈၶိုင်ႈၵၢင် ယွႆႈၵၢၼ်ၶမ်တမ်းသႂ်ႇၵႃႈၼၼ်ႉ တိၵ်းတိၵ်းဝႃႈၼႆ ၸႂ်ႈသင်ၼႆ ၼႆႉပဵၼ်ၸိူဝ်ႉၼိပ်ႉပၢၼ်ႇ ဢေႇဝၵၢၼ်ႇၵမ်းလဵဝ်ဢႃႈ။ ၼႆႉ ၸိူဝ်ႉၼိပ်ႉပၢၼ်ႇၼႆႉ တူၵ်းမႃး တူၵ်းမႃး ႁႂ်ႈမၼ်းၽႅဝ်တူၵ်းမႃးၼႂ်းႁူဝ်ၸႂ်ႁဝ်းၼႆႉ ႁဝ်းတေႁဵတ်းႁိုဝ်ၼႆ ပေႃးဝႃႈဢမ်ႇၵျၢင်ႉႁဝ်းၼႆႉ ဢမ်ႇတူၵ်းမႃးႁူဝ်ၸႂ်ႁဝ်းၼႆႉၼေႃႈ။ တၵႃႇ ယိင်းၸၢႆးၶိင်းၼၢႆး ၵူႈၵေႃႉၵူႈၵွင် ၸိုင်ႈတင်းမူတ်းတင်းလၢႆၶဝ် ဢၼ်ႁဝ်းသြႃႇတပႄး သြႃႇတၵႃႇ လႆႈမႃးၺႃးသႂ်ႇသႃႇသၼႃႇလူင် ၽြႃးပဵၼ်ၸဝ်ႈၼႆႉ ႁဝ်းပေႃးတၢၼ်ႇလီလႆႈဢႃႈ ႁဝ်းဢမ်ႇလႆႈၼႆ မၼ်းလိုၼ်းၵမ်ႉႁဝ်းၵဝ်ႇ ယႃႇပေဢဝ်လိုၼ်းၵမ်ႉႁဝ်းၼၼ်ႉလႄႈ ႁဵတ်းယိင်းလၵ်းလႅမ် ၸၢႆးလၵ်းလႅမ် လၵ်းလႅမ်လႅမ် လီလီၼႃႇမႃး ႁင်းၽႂ်မၼ်း ၵူႈၵေႃႉၶိင်းၵူၼ်းၼႆႉ ဢေႃႈ ပဵၼ်ၵႃႈဢိတ်းၶုၼ်ၵူၼ်းၼႆႉၸႃႉ လႆႈမႃးႁူပ်ႉၺႃးသႃႇသၼႃႇလူင် ၽြႃးပဵၼ်ၸဝ်ႈ ပတိပတိတႃႇၼႃႇ လုၵ်ႉၶိုၼ်ႈတိူင်းသႂ်မႃး လႄႈၼႆႉ ဢၵျွင်းဝႃႈ သၽွၼ်းဢဝ်ၸိူင်ႉၼၼ်ႁွႆး ဢၼ်ဝႃႈၼၼ်ႉလႄႈ တႄႇဝႃႈ ပေႃးဢမ်ႇလိၵ်ႈတႃတူၺ်းဢဝ်မၼ်း ႁၼ်ႁဝ်းဝႃႈ ၶိူဝ်းလိၵ်ႈတႃၼႆႉ ၵူႈဝၼ်းၼႃႇ ယေႃးၵီႇၶဝ်ပဵၼ်မႃး မႃးပေႃးလႆႈလိၵ်ႈတႃတူၺ်းဢဝ် ႁဝ်းမၼ်းၸဝ်ႈဝႃႈ တေႃႈလဵဝ်ၼႆႉတႄႉ သႃႇသၼႃႇၽြႃးပဵၼ်ၸဝ်ႈ သၢၼ်းမႃးၼႆႉ ၼႂ်းဝိမုတ်ႉတိယုၵၼႆႉ လႆႈမႃး 24 ပီယဝ်ႉၼႆႉ ၵႃႈတီႈ သူၺ်ႇပေႃႇၸုၼ်းသြႃႇတေႃႇ ထဝ်ႈလူင်ၼၼ်ႉ ၶေႃးမႃး ၶူၺ်ႇၶဝ်တီႉဝႆႉ တီႈပၢင်လူင်ၼႆႉ ဢူႈၸၢင်ႈပိင်ႇၺႃႇၶဝ် ၶဝ်ထွမ်ႇမူတ်းၼေႃႈ။ သြႃႇထုၼ်းသူၺ်ႇၶဝ် ၶဝ်ဢဝ်မႃးၽုၺ်ႇႁႂ်ႈထွမ်ႇမူတ်းၼၼ်ႉ ၵႂႃႇသၢၼ်းဝႃႈ ပေႃးဝႃႈၼႆ ထႅင်ႈ 5 ပီ ၸင်ႇတေသၢၼ်းဝႃႈ ဝိမုတ်ႉတိယုၵ သမ်ႉႁေႃးမႃးၸိူင်ႉၼၼ်ၼႆႉ။ ပေႃးၵႃႈၼၼ်ႉၵေႃႈ ပေႃးထိုင်မႃး သႃႇသၼႃႇ 2005 သၵ်ႉၵရဵတ်ႈပီမိူင်း ၶိုၼ်ႈလႆႈ ၶိုၼ်ႈမႃး 1346 ၼႆႉ ၵႃႈၼႆႉ ဢၼ်ၵတ်းယဵၼ်ၼႆႉ မီးမႃးယဝ်ႉဢႃႈ။ ပေႃး 1247 ဝႃႈၼႆၸိုင် ၵူၼ်းမိူင်းသူႇတေႃႇၵွင်းၶဝ်ၼႆႉ တေလႆႈႁၼ်ရႁၢၼ်းတႃႇယူႇၼႆႉ ႁဝ်းမုၼ်ၸဝ်ႈဝႃႈ ထၢင်ႇတေဢမ်ႇတၼ်းႁၼ် ပေႃးၼၢၼ်းတႃႇ ၶႄႇသမ်ႉတေႁၼ်ၵေႃႈဢမ်ႇႁူႉၼေႃႈ။ ၼၼ်ႉၼႃႇ ၼႂ်းသူၺ်ႇပေႃႇၸုၼ်းၼႆႉ ၶေႃးမႃးတေႃႇလႄႈ ၸိူဝ်းၶဝ်ၼႆႉၵေႃႈ ယိင်းယုမ်ႇယမ်လႄႈ ယိင်းယုမ်ႇယမ်မႃးတႄႉတႄႉ မုၼ်ၸဝ်ႈလူင်ဢသၢၵ်ႈပေႃးလႆႈ သမ်ႉပေႃးလႆႈပဵၼ် 90 ပၢႆယဝ်ႉဢႃႈ ၶဝ်ႈၼႂ်းပၢၵ်ႇၵဝ်ၼႆႉ ၶေႃးၼၼ်ႉ ပဵၼ်မႃးၸိူင်ႉၼၼ်ၼႆႉ ဝိမုတ်ႉတိယုၵၵႃႇလ ဢၶၢၼ်းမၼ်းထိုင်မႃးယဝ်ႉလႄႈ လၢႆးႁဝ်းပၼ်ဢေႃးဝႃႇတၼႆႉ တၵႃႇမႃႉ ယိင်းၸၢႆးၶဝ် ဝၼ်းလႂ်ၼႆႉ ၵၢင်မႄႈမၢႆႈ ၵၢင်သႆးပၢႆမႆႉလိူင်ႇၼၼ်ႉၼႃႇ ႁဵတ်းၼၼ်ဝႆႉၼေႃႈ။ ႁဵတ်းၼၼ်ဝႆႉ ဢၼ်ၽႂ်မၼ်းၼႃႇ ၶိုၼ်းၶႂ်ႈထႅင်ႈႁူႉဝႃႈ မိူင်းပႃႇရႃႇၼသီႇဝႃႈ မီးတမ်ႇငႃႇမေႃပႃလူင် 500 ဝၢၼ်ႈၼၼ်ႉ မီးမႄႈမၢႆႈၵွင်ႉ ၶွင်ထုင်းၸၢၼ်ႇၶဝ် ႁႃတၢႆၵၢင်ၵိၼ်ပႃဝႃႈ။ ႁႃၵိၼ်ပႃၼႆႉၵေႃႈ ႁႃၵၢင်လႄႈ ပိူၼ်ႈပၼ်ၵၢင်၊ ႁႃၵၢင်လႄႈ ပိူၼ်ႈပၼ်ၵၢင်၊ မႂ်းၵေႃႈ ႁႃၵၢင်လႄႈ ပိူၼ်ႈ မႂ်းဢမ်ႇလႆႈၵၢင်ဢၼ်ၼႆႉ။ ၸႂ်ႉမႄႈမၢႆႈလီ မႄႈမၢႆႈပိူၼ်ႈဝႃႈၼေႃႈ၊ ပေႃႈမၢႆႈၶဝ်တႄႉ ဢမ်ႇပေႃးၸႃႉတၢၼ်ႇၼၼ်ႉယူႇ။ ၼႆယဝ်ႉ ႁႃၵၢင်လႄႈၵေႃႈဢမ်ႇလႆႈ ႁႃၵၢင်ၵေႃႈဢမ်ႇလႆႈ၊ ႁႂ်ႈၵဝ်ၶႃႈႁႃၵၢင်လႄႈ လႄႈၶႃႈလႃႈ ၼႆဝႃႈ။ ၵၢင်ပၢႆမႆႉလိူင်ႇပုၼ်ႉၼႆႉမႂ်း ဝႃႈၼႆဝႃႈ။ မႄႈမၢႆႈၵေႃႈ ဢမ်ႇၸၢင်ႈႁိုဝ် ပႃးတင်းသႆးလူင် ၶိုၼ်ႈႁူဝ်ၵၢင် မတ်ႉၸပ်းၵိင်ႇမႆႉလိူင်ႇၼၼ်ႉၼႃႇ။ ဢလူဝ်း လႄႈ ၽိူဝ်ႇၵၢင်ၶိုၼ်း ၼမ်ႉၼွင်းလူင်းမႃးၼႃႇ။ ပေႃးၼမ်ႉၼွင်းလူင်းမႃး ၶိုဝ်း ၶဝ်ၸိူဝ်းၵၢင်ၵႃႈတႄႉၼၼ်ႉၼႆႉ ၼမ်ႉဢဝ်ၵႂႃႇပဵၼ်မူတ်းမူတ်းသေ မိူဝ်ႈတၢၼ်ႇၼမ်ႉတွင်ႉၵုင်း ၶဝ်လၢင်းၶိူဝ်း ငေႃးၵႂႃႇမဵတ်ႉမူတ်း။ မႆႈယဝ်ႉၵေႃႈၼႆႉ မႃးမႅၼ်ႈဢဝ်သႆးမၼ်း မႄႈမၢႆႈလႆႈပႃမုင်းလူင်ၼႆႉ ၼႆႉပဵၼ်ဢုပမႃႇမၼ်းယဝ်ႉၼႆႉ။ ဢုပမေႇယမၼ်းၵေႃႈ ႁဝ်းၵၢင်ဝႆႉၸဵမ်တေႃႈလဵဝ် ပေႃးၼႆၸိုင် တေႃႇဝၼ်းႁဝ်းတၢႆၼၼ်ႉယူႇ ႁဝ်းၸၢင်ႈလႆႈ တီႈဢၼ်ဝၢင်း တေႃႇထိုင်မႃး ပေႃးႁိုင်သင်ၼၼ်ႉ ပေႃးၼႆၸိုင် ႁဝ်းၸၢင်ႈလႆႈ တီႈယၢမ်းတႅမ်ႇသုတ်းၽႅင်းမၼ်း သေႃးတႃႇပတိမၵ်ႉ သေႃးတႃႇပတိၽူဝ်ႇ ႁဝ်းပေႃးတူၵ်းထိုင်လႆႈႁေ ယဝ်ႉၵၢၼ် ဢၼ်ဝႃႈႁဝ်းယဝ်ႉၵၢၼ်ၼၼ်ႉ ယဝ်ႉၵၢၼ်မႂ်းလႃႇၼႆ ၵေႃႈႁဝ်းၵေႃႈယဝ်ႉၵၢၼ်ၶွင်ႁဝ်း။ ၵႃႈၼၼ်ႉ ယဝ်ႉၵၢၼ်ယဝ်ႉၼႆၼႆႉ ယဝ်ႉၵၢၼ်ဢၼ်ၼိုင်ႈဢႃႈ ယဝ်ႉၵၢၼ်သင် ယဝ်ႉၵၢၼ်တူၵ်းငရၢႆးၼၼ်ႉယဝ်ႉ။ ႁဝ်းလႆႈတိုၵ်ႉၵႂၵ်းမိုဝ်းလိူၼ်လမ်ယူႇလႄႈ ၼႂ်းပုထုၸၼ်ႇတင်းသဵင်ႈၼႆႉ ပႆႇပိၵ်ႉလူင်မိူင်းငရၢႆး။ ၵူၺ်းၼႃႇ ပေႃးၵျၢင်ႉဝိပသ်သၼႃႇတြႃးႁေ တၢႆၵေႃႈမေႃတၢႆ ၸိူင်ႉသြႃႇၵႆႉပၼ်ဢေႃးဝႃႇတၼၼ်ႉ ပေႃးၼႆၸိုင် ၼႂ်းတုတိယၽဝတႄႉ ဢမ်ႇတူၵ်းငရၢႆး၊ ၼႂ်းတုတိယၽဝ ဢမ်ႇတူၵ်းငရၢႆး။ ၼႂ်းၼႂ်းၵျၢမ်းၵၢၼ်မီးဝႆႉ ႁဝ်းလႆႈႁၼ်မႅၼ်ႈၼႂ်းၼႆႉလႄႈ တူၺ်းတိၵ်းတိၵ်းၵေႃႈ ႁၼ်တိၵ်းတိၵ်းဢႃႈ။ တေႃႈလဵဝ် ႁဝ်းပဵၼ်ပိုၵ်းဢူဝ်ႇ တင်းမူတ်းတင်းသဵင်ႈ ၸဵမ်ႁူမ်ႈမႆႉႁူမ်ႈတွၵ်ႇ ႁူမ်ႈၵၢၼ်ႁူမ်ႈၵျွင်း ၼႂ်းပေႃးရိသတ်း ၼႂ်းမၢၼ်ႈတၢပ်ႈလူင်ၼႆႉ တင်းမူတ်းတင်းသဵင်ႈ ႁဝ်းရႁၢၼ်းသင်ႇၶႃႇၸဝ်ႈ တင်းမူတ်းတင်းသဵင်ႈ ၸိူဝ်းၼႆႉ ပေႃးၼႆၸိုင် ပဵၼ်ပထမၽဝ။ တုတိယၽဝ ဢၼ်ဝႃႈ ဢူဝ်း ၵႆဝႄႈ မိူဝ်ႈဢၼ်လူမ်းၶဝ်ႈႁႅမ်ဢွၵ်ႇၶိုၼ်း မိူဝ်ႈဢွၵ်ႇၵႂႃႇ လူမ်းၶဝ်ႈၶိုၼ်း မိူဝ်ႈၼၼ်ႉၼၼ်ႉၼႆႉ မၼ်းၵူႈၵႂႃႇတီႈၼႂ်း တုတိယၽဝၼၼ်ႉ ၵမ်းလဵဝ်ယဝ်ႉ။ ၽွင်ႈဝႃႈ ၵူၼ်းတၢႆဝႃႈၼၼ်။ မိူဝ်ႈပႆႇတၢႆၼႆႉၸိုင် လူဝ်ႇႁဵတ်းႁိုဝ်ထႃႈ ပေႃးၼႆ ဢႃႇၸိၼ်ႇၼၵၢမ်ႇ ႁဵတ်းဝႆႉတိၵ်းတိၵ်း။ ၵၢင်ဝၼ်းၼၼ်ႉ လူဝ်ႇသွႆးယႃႈၵသွႆး၊ ၵၢင်ဝၼ်းၼၼ်ႉ လူဝ်ႇပိၵ်ႉထူဝ်ႇပိၵ်ႉ၊ လူဝ်ႇႁဵတ်းၵၢၼ်သင် ႁဵတ်းၵႄႈၵႄႈၼႃႇၼႃႇ။ ပေႃးႁဝ်းတွင်းလႆႈၼိုင်ႈၵမ်း ဢဝ်ၼိုင်ႈၵမ်း၊ တွင်းသွင်ၵမ်း ဢဝ်သၢမ်ၵမ်း၊ တေႃႇတၵႃႇၶဝ် ႁႃႈပႅၵ်ႉသၢၼ်ႇ ႁႃႈပႅၵ်ႉ ၼၼ်ႉဢဝ်ယူႇၼေႃႈ။ ၼႆႉ ႁဝ်းတွင်းဢဝ်ၵမ်းၼႆၵေႃႈ လႆႈႁင်းႁဝ်းၵေႃႈ ၵိၼ်ၶဝ်ႈၵမ်းၼႆသင် ဢၢပ်ႇၼမ်ႉႁူဝ်လႆႈသင် ၸႃႉမဵဝ်းၵႂႃႇ ႁဝ်းတွင်းလႆႈၼၼ်ႉ လႆႈၼိုင်ႈမူး ၼိုင်ႈပႄး ၼိုင်ႈငဝ်ႈ တေဢဝ်တိၵ်းတိၵ်း မိူၼ်ၸိူင်ႉၼၼ်ၼႆႉ ၼႆႉလႃႇဝႆႉ ဢႃႇၸိၼ်ႇၼၵၢမ်ႇ။ ယဝ်ႉ ၵမ်းၼႆႉ ပေႃးလူဝ်ႇဝူၼ်ႉသင် ၼင်ႈႁေဝူၼ်ႉ ဝူၼ်ႉၸဵၼ်းၸႃး လီလီငၢမ်းငၢမ်းႁေ ၵဝ်ၼွၼ်းၼေႃႈ။ ၵမ်းၼႆႉ ပေႃးၼႆ ၶဝ်ႈတီႈၼွၼ်းၵႂႃႇၼႆ ဢဝ်ဢမႃႇသတိတြႃးႁေၼွၼ်း တွင်းတွင်းလႅပ်ႈ ဢၼ်ၼၼ်ႉၵေႃႈ တွင်းၵူၼ်ႉ ၵူၼ်ႉယဝ်ႉ ၵူၼ်ႉယဝ်ႉၼႆ ဢဝ်ၸႂ်ဢႃႇယုၶဝ်ၼႆႉ သွတ်ႇမႃးၵႃႈတီႈလွၵ်းတႃသွင်ႁူးၼႆႉ လုတ်ႈၼႂ်းၵူင်တူဝ် တေႃႇထိုင်ပၢႆတိၼ် ၼွၼ်းလႅၼ်ႈလီငၢမ်းငၢမ်း ထွမ်ႇတူၺ်းမၼ်းလႄႈ ၵူၼ်ႉယဝ်ႉ ၵူၼ်ႉယဝ်ႉ ၵမ်းလဵဝ်ၸူးဢႃႈ မၼ်းလႄႈၸူးဢႃႈ ၸူးၸိူင်ႉႁိုဝ်လႄႈ ဝေႇတၼႃႇမီးတီႈလဵဝ် ၵႂႃႇတူၺ်းတီႈၼႃႇၼၼ်ႉ ၵေႃႈလႆႈၼႃႇ ပိူၼ်ႈၼႃႇ ပၵ်းဢႃႈ ၵႃႈၼၼ်ႉ ၵူၼ်ႉယဝ်ႉ ၵူၼ်ႉယဝ်ႉ ၵူၼ်ႉယဝ်ႉၼႆ တွင်းသႂ်ႇတီႈၵူၼ်ႉၼၼ်ႉ ဢဝ်ႁႂ်ႈၼၼ်လႄႈသင် ဢမ်ႇၼၼ်ၵေႃႈ ပွင်ယဝ်ႉ ဝႅပ်ႈဢဝ်ၼႆလႄႈသင် ဢမ်ႇၼၼ် လူမ်းထီႇလီပၢၵ်ႇၵုၼ်ၼင် ထီႇယဝ်ႉ ထီႇယဝ်ႉၼႆလႄႈသင် ဢမ်ႇၼၼ် ယဵၼ်ယဝ်ႉ ယဵၼ်ယဝ်ႉ ယဵၼ်ႁႂ်ႈၺႃး ပိတ်ႉၸုပၢၼ်ႇ ယၢမ်းၽွင်းၸိူင်ႉႁဝ်းဝႃႈ မိူဝ်ႈၵႆႈလႄႈသင် ႁဵတ်းႁႂ်ႈလႆႈလပ်းၵႂႃႇၸွမ်း မိူဝ်ႈၼႆႉၸိုင် ၼႆႉႁဝ်းၵျၢင်ႉဝႆႉ မိူဝ်ႈဢၼ်တေတၢႆၼၼ်ႉယဝ်ႉ။ ပေႃးဝႃႈတၢႆမႃး ပေႃးၼႆၸိုင် ၸႂ်ႈလႄႈ ပီၼႆႉ ပေႃးဢီႇလႃႇၶၢမ်ႇၼႆႉ ပီၵၢႆသဵင်ႈလၢႆမိုၼ်ႇၵေႃႈ ဢမ်ႇႁူႉ ပီၼႆႉသဵင်ႈ 57,000 ပၢႆ မိူဝ်ႈၵႆႈၼႃႇ။ ပေႃးလႆႈလူႇလႆႈတၢၼ်းမႃး တင်းၵႃႈၼႆႉ ဢၼ်ၽႂ်မၼ်း တင်းမူတ်းတင်းသဵင်ႈယဝ်ႉ။ ပေႃးတၢႆၼႆႉ ဝႃႈၵဝ်တႃႇၼၼႆႉ ၵဝ်လႆႈလူႇ ပဵၼ်ၵူၼ်းတၢၼ်ႇၼႆႉ ၵဝ်လႆႈလူႇၼၼ်ႉ ၵဝ်လႆႈလူႇၼၼ်ႉ လႄႈ ၶိူင်ႈတၢင်းလူႇၼႆႉ ၵဝ်ဢမ်ႇလိုမ်းလႆႈ ႁဵတ်းၵွၵ်ႈၸွင်ႇၽႂ်မီး။ ႁဝ်းမုၼ်ၸဝ်ႈၵဝ်ႇ မႃးၸဵၼ်းၸႃးတူၺ်း လႆႈလူႇၼမ်ဝႆႉၵဝ် ၵိုင်ႇတၢၼ်ႇပဵၼ်လုၵ်ႈၸၢႆးမႄႈဝႆႉၵဝ်သေၼေႃႈ။ လႆႈတႄႇၵျွင်းၽြႃးလူင်သွင်လင်ႁေ ဢၢၼ်ႇလိၼ်ႁေလူင်ၵဝ် ၼႆႉ မိူဝ်ႈၼၼ်ႉတႄႉ ဢၢၼ်ႇလိၼ်ႁေလူင်ၵဝ် ၼႆယဝ်ႉ။ ပေႃးၼႃႇ ႁႂ်ႈမၼ်းၸႂ်သပ်းတၢၼ်ႇတြႃး ဢၼ်တူဝ်ၵဝ်ႇမႃးတွင်း ဢမႃႇသတိၼႆႉတႄႉ ဢမ်ႇမီးလႆႈ။ မိူဝ်ႈတေတၢႆမႃး ၵဝ်ဝႃႈၶႃႈတႃႇၼႁဝ်း ပုတ်ႉထႃႇၼုသတိ ထမ်ႇမႃႇၼုသတိ သင်ႇၶႃႇၼုသတိ သီႇလႃႇၼုသတိ ဢၸႃႉမီးၵႂႃႇ ၶုၵ်းၸႂ်လႆႈၽြႃး ၶုၵ်းၸႂ်လႆႈတြႃး ၶုၵ်းၸႂ်လႆႈသင်ႇၶႃႇ ၶုၵ်းၸႂ်လႆႈ ၸႃႇၵႃႇၼုသတိ တႃႇၼၼႆႉၵေႃႈ မၼ်းၶုၵ်းၸႂ်လႆႈ ၽႂ်းၽႂ်းဢမ်ႇပဵၼ်လႆႈ။ ပေႃးဝႃႈတြႃးၼႆႉ ထိုင်ၼႃႇၵူႇမၼ်းမီးယူႇၵႃႈၼႆႉၼႆႉ မၼ်းတိုၼ်းဝႃႈၵႆၵမ်းလဵဝ်ဢႃႈ။ ပေႃးႁိူဝ်ႉၵေႃႈႁိူဝ်ႉယဝ်ႉ ႁိူဝ်ႉယဝ်ႉ၊ ပေႃးၸဵပ်းၵေႃႈၸဵပ်းယဝ်ႉ ၸဵပ်းယဝ်ႉ တွင်းၼၼ်ႉၵမ်းလဵဝ်။ ပေႃးဢူၼ်ႈၼႃႇၼႆၵေႃႈ ဢူၼ်ႈယဝ်ႉ ဢူၼ်ႈယဝ်ႉၼႆ ဢမႃႇသတိတြႃးၼႆႉ ဢမႃႇသတိတြႃးၼႆႉ ႁႂ်ႈမၼ်း ၸႂ်ဢသၢၵ်ႈၼႆႉမၼ်း ဢသၢၵ်ႈၼႆႉမၼ်းၶၢတ်ႇၵႂႃႇ ၸႂ်ၶၢတ်ႇၼႆ ၸႂ်ၼႆႉမၼ်းၶၢတ်ႇ ဢသၢၵ်ႈၼႆႉမၼ်းၶၢတ်ႇၵႂႃႇၼႃႇ ဢမႃႇသတိတြႃး ပေႃးၼႆၸိုင် မိူဝ်ႈၸိူင်ႉတြႃးပျႃးသႃႇၶဝ်ၸဝ်ႈႁေႃး မိူင်းလၢင်းၶိူဝ်းႁဝ်း သြႃႇမုၼ်လိင်ႇႁဝ်းၶဝ်ႁေႃး တထ တထ တုၶိၼေႃး ထမ်ႇမပတႃႇၼိ ပိရဝုၼ်ႇတိ တၼ်ႇထေႃး ၽိၵ်ႉၶဝေႇ တတုပႃႇတေႃး ထႃႇၶေႃး တေႃးတတေႃး ၶိပ်ႉပမေႇဝ ဝိတေႇတ ၽႃႇၵီႇ ႁေႃးတိ ဢၼ်ဝႃႈၼၼ်ႉၼႃႇ။ မိူဝ်ႈတေတၢႆၼၼ်ႉ တၢႆၵႂႃႇၼႃႇ ဢမႃႇသတိ ပေႃးၼႆ ၽုၵ်ႇၸၵ်းၶၼႃႇ ႁိူဝ်ႉ ၵဝ်ပေႃးပဵၼ်ၶုၼ်ၽီဝႃႈ ႁိူဝ်ႉ ၵဝ်ပေႃးပဵၼ်ၼၢင်းၽီႁႃႉၼႆ ဢၼ်ၼၼ်ႉ ဢၼ်ႁူႉၸၵ်းၶဝ်ပဵၼ်ၶုၼ်ၽီၼၢင်းၽီ ယင်းတူၵ်းလိုၼ်းၵွၼ်ႇဝႃႈ။ တြႃးထူးလႆႈတင်းလႆႈဢွၼ်တၢင်းၼၼ်ႉ လႆႈဢွၼ်တၢင်း ႁဝ်းႁူႉၸၵ်းဝႃႈပဵၼ်ၽီၼၼ်ႉဝႃႈ မၼ်းၵႂႃႇပဵၼ်ငၢႆႈၼႃႇ ၵွပ်ႈပိူဝ်ႈၼႆၼႆႉ ပၼ်ဢမႃႇသတိ ပၼ်တီႈတွင်း တၵႃႇတၵႃႇမ ယိင်းၸၢႆးၶဝ်လႄႈ ႁဝ်းဢမ်ႇလႆႈၼႆႉ မၼ်းႁေႃးတြႃးလႆႈၼမ်ယဝ်ႉ တေႃႈလဵဝ် မၼ်းႁေႃးလႆႈၼမ်ယဝ်ႉဢႃႈ။ မၼ်းမိူၼ်ၵူႈပွၵ်ႈဢဝ်ၼႆ မၼ်းမီးႁႅင်း ႁႅင်းမၼ်းလဵၵ်ႉ ၵွပ်ႈပိူဝ်ႈသင်လႄႈ မၼ်းၸမ်တူၵ်းဢဝ်ၼႆ မၼ်းၵၢင်ဝၼ်းဝၼ်း ၸမ်တူၵ်းယဝ်ႉယဝ်ႉ။ ဢူဝ်ႈ ထဝ်ႈၼႃႇ ဢူဝ်ႈ ၸဝ်ႈလွတ်ႈ ဢူဝ်ႈ တြႃးၸဝ်ႈႁွတ်ႈ ယင်းပဵၼ်ႁဝ်းၼႆႉ ဢူဝ်ႈ တြႃးၸဝ်ႈႁွတ်ႈယဝ်ႉ ၼႆလႄႈ ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး ၵူႈၵေႃႉၶိင်းၵူၼ်းၼႆႉ ဢၼ်ႁဝ်းသြႃႇတပႄး သြႃႇတၵႃႇမႃးၺႃး သႃႇသၼႃႇၽြႃးပဵၼ်ၸဝ်ႈၼႆႉ သိုင်ႇထိုင်မိူင်းလူင်လၢင်းၶိူဝ်း တီႈတေႃႈလဵဝ်ၼႆႉၵေႃႈ ၼႆၸိုင် ႁဝ်းမုၼ်ၸဝ်ႈၼႆႉၵေႃႈ ပေႃးဢႃႇၵၢၼ်ပတိပတ်ႉတႃႇသၼႃႇၼႆႉ မႃးၵိူတ်ႇၶိုၼ်ႈၼႆ ပဵၼ်ဢဝ် ၵျေးၸူးတၢင်ႇတႄႉတႄႉလႆႈၼႆႉ ၵျွင်းႁဝ်းသြႃႇမီးတၼ်းသိူဝ် မၢၵ်ႇဢုတုၵေႃႈ ပုၼ်ႉၼႃႇ ၶိင်းၵျွင်းတႄႉတႄႉ ၵျွင်းတႄႉသင်ႇၶႃႇမၢႆသွင်ၼႃႇ ႁၼ်ႁွႆးယူႇၵၼ်ၼၼ်ႉ ပထမၼမ်ႇပၢတ်ႈၼိုင်ႈၼႃႇမႃး ဢႃးထုၵ်ႇၵျွင်းႁိမ်းယုမ်ႉမၢၵ်ႇၽႃႉၼၼ်ႉယဝ်ႉ။ လူႉတီႈဢမ်ႇဝႃႈ ထုၵ်ႇၸွင်ႈၽၵ်းၸွမ်း မၼ်းတၢင်းဢွၵ်ႇသုတ်း မိူင်းၸွင်ၼၼ်ႉယဝ်ႉ။ တီႈၵီႇၼပ်ႉၸႂ်ၼႆႉၵေႃႈ ပဵၼ်ၸၢတ်ႈပၢၼ်မႂ်ႇ ၸၢတ်ႈၸွင်မႂ်ႇၼႆႉ ၼၼ်ႉၵီႇၼပ်ႉၸႂ် ပီ 1325 ၶုၼၼ်ႉ မႃးၵီႇၼပ်ႉၸႂ်ၵႃႈတီႈၼႆႈ ၼၼ်ႉၼင်ႇၵဝ်ႇယဝ်ႉ။ ၼႆယဝ်ႉ 1327 ၶု တႄႇမိူင်းၵိုင် မိူင်းၼွင် ဢဝ်တႄႇ 27 ၼႆႉ ၵူၺ်းၼႃႇ 28 ၸင်ႇလႆႈၽုၺ်ႇ မိူင်းၵိုင်ၼႆႉ 1327 ၸွင်ႇၸဝ်ႈသြႃႇတေႃႇ ဝိသႃႇလိင်ႇၵ မႃးၵိူတ်ႇပဵၼ်ၵၼ်ၼႆႉ ႁဵတ်းလီငၢမ်းလႄႈ ၸင်ႇလႆႈတႄႇတိုၵ်းတႃႇမႃးၼႆႉ ဝၢႆးၼႆႉမႃး ယူႇမႃးထႅင်ႈတိၵ်းတိၵ်း ၵေႃႈယူႇၵေႃႈၵီႇၼပ်ႉၸႂ်မႃး တူၺ်းထႅင်ႈၸၢင်ႉထႅင်ႈတိၵ်းတိၵ်းၼႆႉ တၵႃႇတၵႃႇမႃး ယိင်းၸၢႆးၶဝ် ၸိူဝ်းလုၵ်ႈၼွင်ႉပွင်ပၢႆ လုၵ်ႈယိင်းလုၵ်ႈၸၢႆးၶဝ် ပေႃႈမႄႈၶဝ် တင်းမူတ်းတင်းသဵင်ႈ ဢၼ်ႁဝ်းမႃးၺႃး သႃႇသၼႃႇၽြႃးၼႆႉ မၼ်းၵိုင်ႇတၢၼ်ႇပဵၼ်လုၵ်ႈၸၢႆးပေႃႈယဝ်ႉ ၵိုင်ႇတၢၼ်ႇပဵၼ်လုၵ်ႈယိင်းပေႃႈ ၵိုင်ႇတၢၼ်ႇပဵၼ်လုၵ်ႈၸၢႆးမႄႈ ၵိုင်ႇတၢၼ်ႇပဵၼ်လုၵ်ႈယိင်းမႄႈယဝ်ႉ။ ႁႂ်ႈငႄႉငႄႉယဵၼ်ယဵၼ်သေလႄႈ ၽူႈလႂ်ၽႂ်သဵၼ်ႈဝႃႈ တိုၵ်ႉတႃႇၵႃႈလႂ်သဵၼ်ႈဝႃႈ ယႃႇပေၶျေႃႉၵၼ် ယႃႇပေၶျေႃႉၵၼ်။ ဢၼ်ပဵၼ်ယၢမ်းၶႃႈ ၵႃႇလသမယ ပေႃႈလူပေႃႈပွၵ်ႈ ပဵၼ်မႃး တႃႇၼႃႇတၢၼ်ႈသိၼ် တီႈတၢၼ်ႈတႅမ်ႈပွႆးယေး သႃႇသၼႃႇ မၼ်ႈၸႄႈ မူတ်းသႂ်မၼ်ႈၸႄႈၽႄႈတဵၼ်း ဢၼ် တီႈထွင်ႇသူႇဢသူႇယ ဝၢႆႇၼႃႈၶဝ်ႈမႃးၸူးလႄႈ တင်းၼႆႉ ၵႃႈသြႃႇတေႃႇလူင်ၶဝ်ၸဝ်ႈ ဢၵမႁႃႇပၼ်ႇတိ ဢၵမႁႃႇပၼ်ႇတိတ ၽၼ်ႇတႃႇၵႃႇလိၵ ပုၵ်ႉၵူဝ်ႇၶဝ်ၸဝ်ႈ ထမ်ႇမၽၼ်ႇတႃႇၵႃႇလိၵ ပုၵ်ႉၵူဝ်ႇၶဝ်ၸဝ်ႈ ၸႃႉၵႂႃႇလႄႈ သင်ႇၶႃႇၼႂ်းမိူင်းပျီႇထွင်ႇသူႉ ၽွမ်ႉမၼ်း ယုၵ်ႉယွင်ႈႁွင်ႈသုင်သႃႇသၼႃႇၽြႃးၼႆႉ ပဵၼ်ပၵ်းပဵၼ်တူင် ပဵၼ်မႃးႁင်းၽႂ်ႁင်းမၼ်းၼၼ်ႉ ပေႃးၼႆၸိုင် ယူႇတႂ်ႈၽႂ် မၼ်းပဵၼ်ပွတ်းလႂ်တွၼ်ႈၼၼ်ႉဝႆႉ တီႈႁဝ်းသြႃႇၼႆႉၵေႃႈ တၵႃႇတၵႃႇမႃး ယိင်းၸၢႆးၶဝ် ပဵၼ်ဢႃးၵူၼ်းၼႃႇ ယႃႇပေဢႃးၵူၼ်းၼႃႇ မၼ်းပဵၼ်တီႈၽႂ်တီႈမၼ်းၼႃႇ။ ႁဝ်းႁဵတ်းပဵၼ်ၸင်ႇပဵၼ် ႁဝ်းဢမ်ႇႁဵတ်းပဵၼ်ဢမ်ႇပဵၼ်။ တူၺ်းဢဝ်လႃႈ တူၺ်းၵႃႈ တူၺ်းတႃၵႂၢင်ႈၵႂၢင်ႈ။ ပေႃးဝႃႈမႃးတၢၼ်ႇၸဝ်ႈၼေႃႇၶမ်းဝႃႈ ႁဵတ်းတၢၼ်ႇၵႆႇပၢၼ်ၸဝ်ႈမၼ်း ပျၢင်ႇၸႃႉ သၵ်ႉၵႃႉတႃႉ တၢပ်ႈၽၢပ်ႇတိူဝ်ႉႁိူဝ်ႉၼႃႇတႃ ၵွၼ်ႇယွၼ်ႇတီႈၵျၢင်ႉသႅပ်ႇတွင်ႇသူႇ တူၺ်းႁူဝ်ႁႆႈ တီႈလႆႈဢဝ်ၵႂႃႇ ထိုဝ်ၽႃႇမမ်ႇသမ်ႇ တပ်းၵမ်ၼႂ်းလူႇလဝ်ႈ တႃႇႁဝ်းၽဝ် တေႁဵတ်းၵွၼ်ႈႁဵတ်းၽွႆႈ ဢူင်ႇၸၢမ်ႇပမႃႇၼ သိၼ်ၸႅၵ်ႇမႄး ယေးပဵင်းသိမ်းၶျုၵ်ႈမိူင်းလွႆ ၸဝ်ႈၼေႃႇၶမ်းဝႃႈၼၼ်ၼႃႇ။ ဢယေးပဵင်းၶဝ်မႃးသိမ်းၶျုၵ်ႈမိူင်းလွႆၼႆႉ ဢီႈလႄႈ ၸွင်ႇယဝ်ႉၼႃႇ မွၵ်ႇမႆႇယူႇတေႃႈလဵဝ် ၵေႃႈမိူဝ်ႈၵူႈပွၵ်ႈတႄႉ ပဵၼ်ၽၢႆႇတႂ်ႈမိုဝ်းမွၵ်ႇမႆႇ မွၵ်ႇမႆႇၵေႃႈ ပဵၼ်ၼႆႉၼႆႉ ဢၼ်ၼၼ်ႉၼႃႇ မၼ်းမီးၵေႃႈ မၼ်းမီးႁင်းမၼ်းၼႃႇၼၼ်ႉ။ မီးပရိယတ်ႉၵေႃႈ မီးပရိယတ်ႉႁင်းမၼ်းၼႃႇ၊ မီးပတိပတ်ႉၵေႃႈ မီးပတိပတ်ႉႁင်းမၼ်းၼႃႇ။ ၵူၼ်းတုၵ်ႉၶတႃးႁဝ်း တေၵႂႃႇၶီၸႂ်ၸွမ်းပိူင်ႁႅင်း ဝူတ်ႈမၼ်းဢဝ်မၼ်းလႆႈၶၢမ်ႇ၊ ဝူတ်ႈႁဝ်း ႁဝ်းလႆႈၶၢမ်ႇ။ ၵမ်းၼႆႉမႃး လၢင်ႉၶိူဝ်းမႃးၶိုၼ်းၼေႃႈ၊ လၢင်ႉၶိူဝ်းသမ်ႉမႃးၶိုၼ်း မႃးၶိုၼ်းလႆႈၵႃႈၼႆႉယဝ်ႉ။ ႁဝ်းတေလႆႈယွၼ်းဢၶႂၢင်ႉၶဝ်လၢင်ႉၶိူဝ်းၵွၼ်ႇ ၸင်ႇတေလႆႈတႄႇၼႄ၊ ဢေႃႈ တေလႆႈယွၼ်းဢၶႂၢင်ႉမွၵ်ႇမႆႇၵွၼ်ႇ ၸင်ႇတေလႆႈတႄႇၼႄ တိုၵ်ႉၵမ်ႇမထၢၼ်းႁဝ်း။ တေလႆႈယွၼ်းဢၶႂၢင်ႉၽႂ်ၵွၼ်ႇ၊ တေယွၼ်းဢသူးယႃႉႁႂ်ႈၵွၼ်ႇၼႄ။ ဢၶႂၢင်ႉလူၺ်ႈလွတ်ႈသႃႇ ၵူဝ်းၵွႆႇၶိုၼ်းၼႃႇ ပေႃးလႆႈမႃးၸိူင်ႉၼႆ တေႃႇလႃႇၼႆႉ သူးယႃႉၶိုၼ်းၼၼ်ႉ ၵႂၢမ်းယဝ်ႉၼႃႇ။ ႁဝ်းလူဝ်ႇႁဵတ်းတိၵ်းတိၵ်းၵူၺ်းၼႃႇ၊ မၼ်းလူဝ်ႇၵတ်ႉၶၼ်ၼၼ်ႉၵူၺ်း ႁင်းၽႂ်မၼ်း။ ၼႆႉ တီႈၽႂ်တီႈမၼ်းလႄႈ ႁဝ်းဝႃႈ မဵဝ်းဢၼ်မဵဝ်းဢီႈ တီႈၽႂ်တီႈမၼ်း ၵုၼ်ႁဵင် မိူဝ်ႈၵူႈပွၵ်ႈ ပဵၼ်တႂ်ႈမိုဝ်း မိူင်းၼွင်ၼႆႉ ႁႃႉ လဵဝ်ၼႆႉ ပဵၼ်မဵဝ်းၼႆႉ ႁႃႉ မၼ်းၼႃႇ ၸွင်ႇလႆႈၵႂႃႇယွၼ်းမိူင်းၼွင်ႁႂ်ႈၵွၼ်ႇ ၸွင်ႇတေတႄႇလႆႈၵွၼ်ႇၸႂ်။ မိူင်းသၢတ်ႇ ပဵၼ်ပႃႈတႂ်ႈၵဵင်းတုင် တေယွၼ်းၵဵင်းတုင်ႁႂ်ႈၵွၼ်ႇႁႃႉ။ ၶိင်ႇၶလႃႇ မိူင်းသၢတ်ႇ ပေႃးဝႆႉမဵဝ်းပႅင်ႇႁင်းမၼ်းယဝ်ႉ ဢေႃႈ သမ်ႉပေႃးဝႆႉၵွင်ႇၸီႇႁင်းမၼ်းယဝ်ႉ မိူင်းတူၼ်ၵွင်ႇၸီႇႁင်းမၼ်း ၵူႈလၢင်းၶိူဝ်းၵွင်ႇၸီႇႁင်းမၼ်း ပႃႇတီႇႁင်းမၼ်း မိူၼ်ၵၼ်ၵူႈတီႈၵူႈတီႈၼႆႉၼႃႇ မဵဝ်းၽႂ်ဝဵင်းမၼ်း မဵဝ်းၽႂ်ဝဵင်းမၼ်းၼႆႉ ၵူႈမိူဝ်ႈတိုၼ်းပဵၼ်ႁၢတ်ႇ ၼႂ်းဢေႃႈႁၢတ်ႇလင်သိူဝ် ၵူႈမိူဝ်ႈႁၢတ်ႇပဵၼ်တိုၼ်း ၼင်ႇၶၢဝ်းႁၢတ်ႇလင်လိူၵ်ႈၼႆႉ တီႈႁၢတ်ႇလႆႈပဵၼ်တိုၼ်းဝႆႉတေႃႈလဵဝ်။ သႃႇသၼႃႇၽြႃးၼႆႉ ၸင်ႇသၢၼ်းမႃးၼႆႉ တီႈႁၢတ်ႇပဵၼ်တိုၼ်း ၵႂၢမ်းတေႃႇတပွင်ႇ ၵႂၢမ်း ဝေႃးႁႃႇရ တီႈမိူဝ်ႈၵွၼ်ႇၼေႃႈ မိူင်းၼၢႆးယုပ်ႈယွမ်းၵႂႃႇၶိုၼ်းၼမ်ႉၸၢင်ၼႆႉ မွၵ်ႇမႆႇယုပ်ႈယွမ်းမႃး ထူၺ်ႈၸႂ်ဝႅပ်ႉဝႅပ်ႉၼၼ်ႉ ပေႃးလႆႈမႃးၶိုၼ်းလၢင်းၶိူဝ်းၼႆႉ မိူင်းၼွင်ထူၺ်ႈၸႂ်ဝႅပ်ႉဝႅပ်ႉ မႃးၶိုၼ်းၵုၼ်ႁဵင်ၼႆႉ ၼေႃႈ မႃးတူၺ်း မိူင်းၵဵင်းတုင်ၵေႃႈ ႁၢင်ႈႁၢႆး လင်လၢႆးႁၢင်ႈႁဵတ်း ႁူႉႁႃႁဵဝ်ႈႁဵဝ်ႈ ႁၢင်ႈႁူင်ႈႁၢင်ႈႁွႆႈဝႆႉ ၵႂႃႇၶိုၼ်းတီႈလႂ် ၵႂႃႇၶိုၼ်းတီႈမႄႈသၢႆၼႆႉ ၵႂႃႇၶိုၼ်းမႃးၶိုၼ်းတီႈမိူင်းပဵင်းၶဝ်တီႈၼၼ်ႈၼႃႇ မႃးၶိုၼ်းမိူင်းတူၼ်ၶဝ် မိူင်းသၢတ်ႇၶဝ်ၼႆႉၼႆႉ တူၺ်းၼႆႉ မိူင်းသဵၼ်ႈဝီ ယုပ်ႈယွမ်းၵႂႃႇမႃးၶိုၼ်းလႃႈသဵဝ်ႈၼႆႉ သီႇပေႃႉမွင်သေႃႇႁေႃႇ ၵႂႃႇၶိုၼ်းၵျွၵ်ႉမႄးၼႆႉ ယွင်ႈသူၺ်ႇ မွင်သေႃးႁေႃႇ မႃးၵိုၼ်းတွင်ႇၸီးၼႆႉ တီႈၽႂ်တီႈမၼ်း တူၺ်းၵႂႃႇလီလီ ပေႃးၼႆၸိုင် ၵေႃႉမီးၺၢၼ်ႇပိင်ႇၺႃႇ တူၺ်းလေႃးၵၼႆႉၵေႃႈ ပွၵ်ႈၸၢင်ႇ ရုၵ်ႉသတိ ပရုၵ်ႉသတိ တီႈလေႃးၵေႃႈ ၼၼ်ႉပဵၼ်ႁင်းမၼ်း ဢေႃးၵႃႇသလေႃးၵ။ ဢၼ်လီၶီၸႂ်ၵွပ်ႈၼႆ ၶီၸႂ်ၵွပ်ႈတီႈဢၼ် ပတလေႃးၵ လႄႈ သင်ႇၶႃႇရလေႃးၵၼႆႉဢေႃႈ။ သတ်ႉတလေႃးၵ တူဝ်ၸႂ်ၽႂ်တူဝ်ၸႂ်မၼ်းၼႆႉ ပဵၼ်ပတလေႃးၵ၊ ရုပ်ႈၼၢမ်ႇၼႆႉ ပဵၼ်သင်ႇၶႃႇရလေႃးၵ။ ဢၼ်ၼႆႉယဝ်ႉ ၼႂ်းတီႈၸဵဝ်းပူၼ်ႉဝူတ်ႉ တၼ်ႇတရႃႇဝူတ်ႉ တုၵ်ႉၶ လီလီငၢမ်းငၢမ်း ယၢမ်းလဵဝ် ပရိသတ်ႈ ပုင်းၸုမ်ႇ ၵူႈဢၶိင်းၵူၼ်းလႄႈ သြႃႇၵုၺ်ႇပၼ်ႁူမၼ်း မွၵ်ႈၵၼ်ၼႆႉၼႆႉ တၢၼ်ႇၽႂ်တၢၼ်ႇမၼ်း တီႈၽႂ်တီႈမၼ်းၼၼ်ႉ ယႃႇပေပႂ်ႉမုင်ႈမွင်းႁဝ်းဝႃႈ ႁဝ်းတီႈၽႂ်တီႈမၼ်းၼႃႇ ပတ်ႉၶႅပ်းလႅၼ်းၶႃ ၶဝ်ႈငၢမ်ႈၵူၼ်ႈ လီလီငၢမ်းငၢမ်းလႄႈ သၼ်ၼႃမႃးၶိုင်လႅဝ်း ၵႂႃႇၽွမ်ႉသဵင်ပဵင်းပၢၵ်ႇၵၼ်ၼႆလႄႈ ၶတ်းၸႂ်ၵျူဝ်းၸႃးၵႂႃႇႁင်းၽႂ်မၼ်း။ တႃႇတူဝ်ၸဝ်ႈႁဝ်းၸဝ်ႈၵဝ်ႇၼႆႉ ယႃႇပေဢႃးၵူဝ်းၽႂ် ဢႃးၵူဝ်းတူဝ်ၸဝ်ႈႁဝ်းၸဝ်ႈၵဝ်ႇၵူၺ်း။ ၵမ်းၼႆႉ ၸိူင်ႉဝႃႈမႃး ဢႃႇၸိၼ်ႇၼ ၵၢမ်ႇမီးၼမ်မႃး မိူဝ်ႈၵႆႈပေႃးတေတၢႆၵႂႃႇ တၢႆၵႂႃႇၼႃႇ မႃးသတိၼင်ႇႁိုဝ်ပေႃးတေလႆႈၼႆၵေႃႈ လွင်ႈၵျၢင်ႉတၢင်းၵၼ်ၼႆၵေႃႈ ဢၼ်ႁူႉယဝ်ႉၸိူဝ်းၼၼ်ႉ ႁႂ်ႈၶတ်းၸႂ်ၵျူဝ်းၸႃးၵျၢင်ႉၵၼ်ၼႃႇ တေၽႃႇတေလီမၼ်းၼႆပွၵ်ႈ ၶတ်းၸႂ်ၵျူဝ်းၸႃးၵႂႃႇၸိူင်ႉၼၼ် ထိုင်ၶႃႈပေႃးတေတၢႆ ႁဝ်းပွႆႇလီႁႅင်း ၼၼ်ႉ မၼ်းလိုၼ်းၵမ်ႁဝ်းဝႆႉၵေႃႈလူင်ၼႆလႄႈ ၵူႈၶမ်ႈၵူႈဝၼ်းၼၼ်ႉၼႆႉ ပေႃးႁဵတ်းႁဵတ်းၵႂႃႇ ပေႃးတဵင်ႈၶိုၼ်းၸၢႆးၼႃႇလီႇ 12 ၼႃႇလီႇၶႂၢႆးလႂ် ၼၼ်ႉၼႃႇလီႇပႅၼ်ႇၵမ်းလႂ် တေႃႇမိူဝ်ႈလႅင်းမၼ်းလပ်းၼေႃႈ။ မၼ်းလႆႈပဵၼ်မႃး ၵၢင်ဝၼ်းမႃးသမ်ႉၶႂ်ႈၼွၼ်း မၼ်းၶႂ်ႈၼွၼ်း ႁဵတ်းၵၢၼ်ၵၢင်ဝၼ်းၵေႃႈ ၶႂ်ႈၼွၼ်းၵေႃႈ ပဵၼ်မႃးမဵဝ်းၼၼ်ႉယဝ်ႉၼႆ ၵျၢင်ႉၵႂႃႇၵျၢင်ႉၵႂႃႇ ၽႂ်မၼ်းလႄႈ ႁႂ်ႈပေႃးၸိုၼ်ႈသႂ်သႂ် ဢၼ်ဝႃႈ ၶုၼ်ၶဝ်ၼိုင်ႈၶိုၼ်းၼႆႉ ၼွၼ်းၼိုင်ႈပုၼ်ႈ၊ ပိၺ်ႇၺႃႇသိၶဝ်ၼွၼ်းသွင်ပုၼ်ႈ၊ ယဝ်ႉၽြႃးၵႃႇၶဝ်ၼွၼ်းသၢမ်ပုၼ်ႈ၊ ၵူၼ်းယွၼ်းၶဝ်ၼွၼ်းသီႇပုၼ်ႈ ၼၼ်ႉဝႃႈ။ ၼၼ်ႉ ပေႃးၵျၢင်ႉပျႃးၵႂႃႇတိၵ်းတိၵ်း ပေႃးၼႆတႄႉ မၼ်းၼွၼ်းဢဝ်သွင်ပုၼ်ႈ သွင်ပုၼ်ႈဝႆႉသေ မၼ်းပဵၼ်မႃးၵွႆးမၼ်းလူင်။ ဢမ်ႇၸႂ်ႈတေလႆႈၶတ်းၸႂ်ႁဵတ်းဢဝ် ၶတ်းၸႂ်ၼွၼ်းၵႃႈၼႆႉၵွႆးၼႆ ဢမ်ႇၸႂ်ႈၵွႆး မၼ်းပဵၼ်မႃးၵွႆးမၼ်း။ ၵျၢင်ႉၵႂႃႇၵမ်ၵႂႃႇ ၶတ်းၸႂ်ၵျူဝ်းၸႃးၵႂႃႇႁႂ်ႈလႆႈ ယိင်းၸၢႆးၶိင်းၼၢႆး ၵူႈၵေႃႉ ၽွႆႈၵွင်ၸုင်ႇ တင်းမူတ်းတင်းသဵင်ႈ ၸၢမ်ႇၶိုၼ်းလူး တီႈၽႂ်တီႈမၼ်းယဝ်ႉၼႆၵေႃႈ ၼႆမၼ်းၼႆႉ ၶိုၼ်ႈမႂ်ႇယႂ်ႇသုင် ၼႆမၼ်းၼႆႉ ၸၢင်ႇၵႄႇမူတ်းသႂ် ဝႃႈၼၼ်လႄႈ တီႈၽႂ်တီႈမၼ်း မီးဝႃႈပႃးလွမ်ႉၽွမ်ႉၵၼ်သေယဝ်ႉၼႆ မေႃလၢတ်ႈၵၼ်ၼႆႉ မေႃၸႃၵၼ်ၼႆႉ တီႈလီယိူင်ႈလွၼ်ႉလွၼ်ႉ လီပူႇယိူင်ႈဝႆႉၼေႃႈ မိူင်းလၢင်းၶိူဝ်းၼႆႉ တၵႃႇၶဝ် ဢၽွႆႉပွင်ၸိုင်ႈၶဝ် ၸွင်ႇယိင်းမိူဝ်ႈၵႆႈ ဥၵ်ႉၵထဝႃႈႁိုဝ် တၵႃႇပွင်ယိူဝ်ႈဝႃႈႁိုဝ် ၸွင်ႇမီးသတိထွမ်ႇယူႇ ၸွင်ႇမီးသတိထွမ်ႇယူႇ ပဵၼ်လီယိူင်ႈၵူၺ်းၵူၺ်း ပေႃးသဵင်ႈၸႃႉတူၺ်းၼႆႉ ၼေႃႈ ႁဝ်းၶွင် တွမ်ႉၼၼ်ႉၼႆႉ တေမိူဝ်ႈၵၢင်ၼႂ်ၵွၼ်ႇၼႃႇ။ ႁဝ်းၶႃႈၸဝ်ႈႁိူၼ်းၶႃႈၼေႃႈ ၶႃႈၵၼ်ဢိတ်းၶႃႈလႄႈ ပဵၼ်မႃးၵိၼ်ၼမ်ၼိုင်ႈ ႁဝ်းၶႃႈၵွႆႈၵိၼ်လွႆးလွႆး ႁဝ်းၶႃႈၸဝ်ႈႁိူၼ်းၶႃႈၼေႃႈ ၸႃႉႁႃႉ။ မၢင်တီႈမၼ်းသမ်ႉဝႃႈၼၼ်လူင် ႁဝ်းပဵၼ် ႁဝ်းမိူၼ်ၼင်ႇၸဝ်ႈႁိူၼ်းၵူၺ်းၼႆႉ ၵွႆႈၵိၼ်လွႆးလွႆး ၵူႈဢိုပ်းႁႃႉ ၼႆဝႃႈၼႆ လဵဝ်ၶိုၼ်းၼၼ်ႉ တႄႉမၼ်းမီးၵႃႈသဵင်ၼႆၵူၺ်း ၵေႃႈဢမ်ႇၶိုၵ်ႉၶႃႈယဝ်ႉ မီးၵႃႈသဵင်ၼႆၵူၺ်း ပေႃးႁဝ်းမေႃဝႃႈ ပေႃးၼႆၸိုင် လမ်ဢွၼ်ႇ ပေႃးၼႆၵေႃႈ လမ်ၽိုတ်ႉၽိုတ်ႉလူင်ဝႆႉ ပေႃးၼႆ ႁၢင်ႈၸႃႉဝႆႉၼေႃႈ။ လမ်ၵွင်ႈငၢမ်းဢႃႈၼႆ ပေႃးၼႆ ႁၢင်ႈလီဝႆႉၼႆၼႆႉ။ ၵႂၢမ်းလၢတ်ႈၼင်ႇၵၼ်ၵူၺ်း ၵဝ်ၶႂ်ႈမေႃလၢတ်ႈလႃႈ။ ပေႃးမေႃလၢတ်ႈ ပေႃးၼႆၸိုင် ၶႅၼ်း လမ်ၵွင်ႈငၢမ်းဢႃႈၼႆ ပေႃးသွမ်ႇၵေႃႈ သွမ်ႇလႄႈၵေႃႈ သွမ်ႇသိင်ႇႁိင်း ႁၢင်ႈလီၵႃႈၼႆ သွမ်ႇသိုဝ်ႈႁိုဝ်လူး ႁၢင်ႈၸႃႉဝႆႉၼႆႉ။ ပဵၼ်ၼၼ်ယဝ်ႉၼႆ လူဝ်ႇမေႃလၢတ်ႈမေႃၸႃၵၼ် ၵူႈတိုၵ်းၵူႈတႃႇ ၵူႈဝၢၼ်ႈၵူႈမိူင်းႁေလႄႈ ဢၼ်ႁဝ်းမႃးၺႃး သႃႇသၼႃႇလူင်ၽြႃးပဵၼ်ၸဝ်ႈႁေယဝ်ႉ ၵမ်းၼႆႉ လွၵ်းလၢႆးမၢႆမၼ်း ဢၼ်ဝႃႈမိူဝ်ႈၵႆႈ တႃႇၼႃႇတၢၼ်ႈသိၼ် တီႈတၢၼ်ႈၽႅၼ်ႇပွႆးယေးၼႆႉ ဢၼ်ႁဝ်းသႂ်ႇတပႄး သႂ်ႇတၵႃႇဢွၼ်ႇ ၼင်ႇၵျၢင်ႉၵမ်ယူႇၼႆႉၸိုင် မၼ်းလႆႈမႄးႁဵတ်းတူဝ် တေလႆႈမႄးပျူႉပႅင်ႇ မႄးၼၼ်ႉမႄးၼႆႉ လႆႈမႄးႁဵတ်းတူဝ် တၢင်ႇဢၼ်တၢင်ႇဢၼ် တၢင်ႇဢၼ်တၢင်ႇဢၼ်ၼၼ်ႉတႄႉ ယင်းလႆႈမႄးယူႇၼႆ ဢမ်ႇၸီႉၼႄမႄးမၼ်းဢဝ် ယင်းလႆႈမႄးၼမ်ၵမ်ႉၼမ်ယူႇယဝ်ႉၼႆ ပေႃးၶႂ်ႈႁူႉတီႈတူဝ်ၵၼ်လီလီၵေႃႈ ၸဝ်ႈၼႃႇယၵ်ႉၶႃႈႁဝ်း ပဵၼ်ၸဝ်ႈသြႃႇ ဝိမလႃႇပိဝုမ်ႇပ သူၺ်ႇၵူႇၺွင်ႇသူၺ်ႇၼႆႉ ဢီႈသင်ၼႆၵေႃႈ ၶႃႈၸဝ်ႈဢၼ်လႆႈမႄး ၼႂ်းတႃႇၼႃႇတၢၼ်ႈသိၼ်ၼႆႉ ပေႃးၼႆၵေႃႈ မၼ်းလၢတ်ႈႁႂ်ႈၼၼ်ႉလႄႈ မၼ်းလႆႈတေလၢတ်ႈ ႁဝ်းဢမ်ႇလႆႈတေလၢတ်ႈ ၼႆယဝ်ႉ ဢၼ်ၶဝ်ၸဝ်ႈၵႂႃႇမႄးၼၼ်ႉ မႄးသင်ၵူၺ်းၵူၺ်းၼႆ မၼ်းၸဝ်ႈတေလၢတ်ႈဢိူဝ်ႈ ၼၼ်ႉ ၼႆၵေႃႈ လူဝ်ႇထၢမ်ယဝ်ႉ ၵူၺ်းဢၼ်လူဝ်ႇႁဵတ်းၼႆႉၵူၺ်းယဝ်ႉ တီႈၽႂ်တီႈမၼ်း ပေႃးဢဵတ်းလူတူဝ်ၸဝ်ႈႁဝ်းၸဝ်ႈၵဝ်ႇၼႆ ၵျၢင်ႉၼိူဝ်တူဝ်ၼိူဝ်ၸႂ် တီႈၼိူဝ်သင်ႇၶႃႇရလေႃးၵ လူင်ႁႂ်ႈတူၺ်း ၵႃႇယသင်ႇၶႃႇရ ဝၸီႇသင်ႇၶႃႇရ ၸိတ်ႉတသင်ႇၶႃႇရ မီးၼႆၵူၺ်းလူင် ၵျၢင်ႉၵႂႃႇၼင်ႇ ဢၵုသူဝ်ႇတြႃး တီႈယိုၼ်ႈထွႆႈသႄႇပိတ်ႉ ဢၵုသူဝ်ႇတြႃး မီးၼႂ်းမၼ်းၼင်ႇႁိုဝ် ၼင်ႇႁိုဝ်လႆႈသဵၼ်ႈဢွၵ်ႇ သဵၼ်ႈဢွၵ်ႇ ပေႃးသဵၼ်ႈဢွၵ်ႇၵေႃႈ ႁႂ်ႈၵိုတ်းတီႈပဝ်ႇဝႆႉၼၼ်ႉ။ ပေႃးတီႈပဝ်ႇၼၼ်ႉ ပဵၼ်သင်လႃႇ၊ ပဵၼ်ၵုသူဝ်ႇတြႃးၼၼ်ႉယဝ်ႉ၊ ၵုသူဝ်ႇတြႃးၼၼ်ႉယဝ်ႉ။ ယိင်းၸၢႆးၶိင်းၼၢႆးၵူႈၵေႃႉ ယႃႇပေၶျေႃႉၵၼ်ၼႆလႄႈ ဢေႃႈ တီႈၽႂ်တီႈမၼ်း ႁိုဝ်တေလႆႈဢႃးထုၵ်ႉၼမ်ၼမ် ပီတေမႃး ပေႃးမႃးပျႃးၵၼ် မႃးၼႄၵၼ်မႃး ပေႃးလီလႃႇၶၢမ်ႇမၼ်းဝႃႈၼႆ ပဵၼ်ပၵ်းပဵၼ်တူၼ်ယဝ်ႉ မႃးလႅၵ်ႈလၢႆႈတၢင်းႁူႉတၢင်းမေႃၵၼ်ၼႃႇ မႃးသေလၢႆလၢႆ မိူဝ်းသေလၢႆလၢႆ ဢမ်ႇလႆႈသင်မိူဝ်းၼၼ်ႉ ပေႃးၼႆၵေႃႈ ယႃႇပေႁႂ်ႈလႆႈပဵၼ်ၼႆလႄႈ တူၺ်းဢဝ်လွင်ႈ ငိူင်ႉငၢမ်ႉယဵၼ်ႇၵျေးငႄႈလွမ်ႈၵၼ် လႅၵ်ႈလၢႆႈၵၼ် တိုၵ်းၼိုင်ႈလႄႈတိုၵ်းၼိုင်ႈ ထမ်ႇမမိတ်ႈသူၺ်ႇၵၼ် ႁႂ်ႈပဵၼ်ထမ်ႇမမိတ်ႈသူၺ်ႇ တၢင်းလၢတ်ႈဝႃႈ ထမ်ႇမမိတ်ႈသူၺ်ႇ ၶိုၼ်းထမ်ႇမမိတ်ႈသူၺ်ႇၼႆႉ ပႆႇႁူႉၵၼ်ၼေႃႈ မၼ်းမိူၼ်လေႃးၵမိတ်ႈသူၺ်ႇၵူၺ်း။ လေႃးၵမိတ်ႈသူၺ်ႇၼႆႉတႄႉ မၼ်းမႃးသိုဝ်ႉတီႈၼၼ်ႈၼႃႇ သိုဝ်ႉမၢၵ်ႇဢုၼ်ဝၢၼ်ႇႁၢတ်ႇမႃး ပၼ်ဝႆႉသဵင်ႈမႃး လုၵ်ႈပျႃးဝႆႉလူင် ၵေႃႈမႃးၽႅဝ်လၢင်းၶိူဝ်းမႃး ၵေႃႈၶႃႈလၢင်း ဢဝ်ၶႃႈသိင်ႇၵျၢပ်ႈၶွႆးဢဝ်ၼႃႇ မၼ်းဝႃႈၼႆၼႆႉ လေႃးၵမိတ်ႈသူၺ်ႇ ပေႃးပႆႇၶၢႆၼႆ မၼ်းပေႃးလူမ်းမႃး ပေႃးဢလၢင်းမၼ်းသိင်ႇၵျၢပ်ႈၶွႆးၼၼ်ႉယဝ်ႉ လေႃးၵမိတ်ႈသူၺ်ႇၼႆႉၼႆႉ ထမ်ႇမမိတ်ႈသူၺ်ႇတႄႉ မၼ်းမိူၼ်ၼမ်ႉၼၵ်း ငိုၼ်းတွင်းၼိူဝ်ၵၼ် မီးမဵတ်ႉတႃႇတြႃးတီႈၵၼ် ၵႃႇယတမေႇၵီႇ စိတ်ႉတတမေႇၵီႇ တင်းတူဝ်တင်းၸႂ် ႁၵ်ႉၵၼ်ပႅင်းၵၼ် ယူႇဝႃႈပႃးၽွမ်ႉၵၼ် ၼမ်ႉၺၢတ်ႈမၼ်းႁဝ်းမီးတြႃးတီႈၵၼ်ၼၼ်ႉ မီးၸိူင်ႉၼႆၼႆၵူၺ်းယဝ်ႉ။ ၶဝ်ဝႃႈ ထမ်ႇမမိတ်ႈသူၺ်ႇ ဢဝ်တြႃးႁႂ်ႈသိုပ်ႇသၢမ်ၵၼ် ဢဝ်တြႃးႁႂ်ႈႁၵ်ႉၵၼ် ဢဝ်တြႃးႁႂ်ႈလႆႈလၢတ်ႈတေႃႇၵၼ် ဢဝ်တြႃးႁႂ်ႈသင်ႇသွၼ်သုင်းမႃႉၵၼ် ႁဝ်းၵေႃႈ လူဝ်ႇမုၼ်ၸဝ်ႈၶဝ်ၼႆႉၼႆၵေႃႈ ႁဝ်းပဵၼ်ထမ်ႇမမိတ်ႈသူၺ်ႇၼႆ ၵၢၼ်လၼ်ႇဢွၵ်ႇသုတ်း ၵႃႈၶုၵ်းၸႂ်လႆႈ ၵႃႈၶႆႈၸႂ်ထုၵ်ႇ မုၼ်ၸဝ်ႈႁေႃးတြႃး မၼ်းမီးပုၵ်ႈမီးႁူဝ် မီးငဝ်ႈမီးပၢႆ မႃးရူၼ်းၼွႆႉၼေႃႈ ပဵၼ်ယူႇၼႆယူႇ ထၢင်ႇတႄႉၼေႃႈ မႃးရူၼ်းၼွႆႉ ထၢင်ႇဝႆႉ ၶိုၼ်းထၢႆမၼ်းၼွႆႉၼႃႇ မၼ်းမီးငဝ်ႈမီးႁၢၵ်ႈၼႃႇ ၶႂ်ႈၵွႆၵေႃႈလႆႈ ၵွႆၵႄႈလူင်းၵႂႃႇ ၶႂ်ႈၸုၵ်းၵေႃႈလႆႈ ၸုၵ်းတၵ်းလူင်းၵႂႃႇ ၵၢၼ်ပဵၼ်ဢႃႈ ၵေႃႈလႆႈ ၽႂ်ၸုၵ်းၵေႃႈထွမ်ႇ ၽႂ်ၸုၵ်းၵေႃႈပၢႆႈ ႁဵတ်းၵၼ်ၼႆၵေႃႈ ၼႆလႄႈ ယဝ်ႉလူင်းၵႂႃႇ ၸိူင်ႉၼႆ တိၵ်းတိၵ်းလႄႈ တၵႃႇတၵႃႇမ ယိင်းၸၢႆးႁဝ်းၶဝ် ၵူႈၵေႃႉၶိင်းၵူၼ်း ၵူႈၵေႃႉၶိင်းၵူၼ်း ႁဝ်းတေပႂ်ႉၽႂ်ၵေႃႈမႆႈ ၵေႃႉတေမႃးသင်ႇသွၼ်သုင်းမႃႉႁဝ်း တေမီးၽႂ်ထႅင်ႈဝႃႈၼႆ ပႂ်ႉမုင်ႈမွင်းတူၺ်းလူး။ မိူဝ်းၼႃႈၼၼ်ႉလႄႈ ဢၼ်ပေႃႇမႃး တေပေႃႇမႃးယူႇ ပဵၼ်ၸဝ်ႈဢွၼ်ႇၶဝ်ၸဝ်ႈ ဢၼ်တိုၵ်ႉၽိုၵ်းႁဵတ်းယူႇ ပရိယတ်ႉပတိပတ်ႉ တင်းမူတ်းတင်းသဵင်ႈၸိူဝ်းၼၼ်ႉ ၸဝ်ႈသင်ႇၶႃႇၶဝ်ၸဝ်ႈ တိုၵ်ႉႁဵတ်းပရိယတ်ႉပတိပတ်ႉယူႇ တင်းမူတ်းတင်းသဵင်ႈၸိူဝ်းၼၼ်ႉ ၸဝ်ႈၵူၼ်းထဝ်ႈၼႆႉ ၼဝ်ႈယဝ်ႉ ပေႃးၼႆ ၶဝ်ၸဝ်ႈတေမႃးသင်ႇသွၼ်သုင်းမႃႉ တေမီးမႃးယူႇၶဝ် လေႃးသေ ပိတ်ႉၸုပၢၼ်ႇ ယၢမ်းၽွင်းၼႆႉတႄႉ ပေႃးသင်ႇသွၼ်သုင်းမႃႉ ဝႃႈပွၼ်ႈပၼ်ၼႆ ပေႃးၼႆၸိုင် ႁဝ်းတေပၢင်းၽႂ်မႃးထႅင်ႈၼႆ ယဝ်ႉၸူးႁဝ်းၼႆႉၵူၺ်းၶဝ်လႄႈ ၼႆႉ လုၵ်ႉဢဝ်ဝၢင်းၽႂ်မၼ်းသေ ဢဝ်ႁဝ်းသြႃႇသင်ႇသွၼ်သုင်းမႃႉပၼ်ၼႆၸိုင် ပေႃးၶဝ်ႈႁူ ပေႃးဢၼ်လီၼႆ လုၵ်ႉဢဝ်ၼေႃႈ။ လီၵေႃႈတေလႆႈဢဝ် ဢမ်ႇလီၵေႃႈတေလႆႈဢဝ်ၼႆဝႃႇ။ ဢၼ်ဢမ်ႇလီၼႆႉ ဢဝ်ပႅတ်ႈႁေ ဢၼ်လီၼႆႉ ဢဝ်သႂ်ႇၸႂ်သႂ်ႇၶေႃးႁေ ႁဵတ်းသၢင်ႈႁၢင်ႈပွင် ၸိူဝ်းၶတ်းၸႂ်ၵျူဝ်းၸႃးႁဵတ်းၵႂႃႇၼႆႉ ယိင်းၸၢႆးၶိင်းၼၢႆးၵူႈၵေႃႉ ၵိုတ်းလႄႈၵၼ်ၼႆ လုၵ်ႉၵၼ်ၼႃႇ တြႃး ဢွၼ်ၼႃႇ ယုၵ်ႉမိုဝ်းဝႆႈၼႆႉ တြႃးၼႃႇ ပရိသၢတ်ႈဢပွင်း သူတော်ကောင်း တင်းမူတ်းတင်းလၢႆ မႃးလႆႈမႃးဢဝ်တူဝ်ဢဝ်ၸႂ်ႁေ ၶုပ်ႉၵၢင်ဝၢၼ်းဝႆႉ ဢတိယတၼႃႇ မျၢတ်ႈတေႃႇသၢမ်ပႃး ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ တင်းမူတ်းတင်းသဵင်ႈ ၼႆႉပဵၼ်ၵႃႇယပၼ်ႇ ၵႃႇယၵမ်ႇၵုသူဝ်ႇ ဢၼ်သူပ်းလႆႈလွတ်ႈလႆႈဝႃႈ ဢေႃးၵႃႇသ ဢေႃးၵႃႇသ ၼမေႃး တသ်ႉသ ၽၵဝတေႃး ဢရႁတေႃး သ မီးၵႂႃႇၼိုင်ႈ ဝၸီႇၵမ်ႇၵုသူဝ်ႇ ဢၼ်ၸဝ်ႈၸပ်းႁွမ်းတွင်းသႂ်ႇတီႈဢမႃႇသတိ တွင်းဢဝ်တီႈသူပ်းႁဝ်းၼၼ်ႉ တွင်းဢဝ် ဢေႃးၵႃႇသ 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 ၼႆၼၼ်ႉ ၼႆသင်ၼႆ ၼၼ်ႉပဵၼ်မၼေႃးၵမ်ႇၵုသူဝ်ႇ ၼႆႉ ပႃႇၼႃႇမၵုသူဝ်ႇၵမ်ႇသေၼႃႇတႄႉ ဢၼ်တၵႃႇတၵႃႇမ ယိင်းၸၢႆးၶဝ်လႆႈမႃး တုင်းၶၢမ်ႇဢဝ်သရၼႃႇၵုင်ႇသၢမ်ပႃး ပဵၼ်ၸႃႉသီႇလႁႃႈပႃးၼႆႉ လႆႈပဵၼ်သီႇလၵုသူဝ်ႇၵမ်ႇသေၼႃႇတႄႉ ၼင်ႇလႆႈလူႇလႆႈတၢၼ်း တႃႇၼ တြႃးပဝတ်ႉထု ၵူႈဝၼ်း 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 တေႃႇထိုင်မိူဝ်ႈၼႆႉဝၼ်းၼႆႉၼၼ်ႉလႄႈ ႁဵတ်းသၢင်ႈပွင်တၢင်းလူႇတၢင်းတၢၼ်း ၵူႈသမ်ႇၵူႈပိူင်ၼႆႉ ၼႆႉတႃႇၼၵုသူဝ်ႇၵမ်ႇသေၼႃႇတႄႉ လႆႈထွမ်ႇၵႂၢမ်းမႃးသင်ႇ ၵႂၢမ်းသင်ႇၵႂၢမ်းသွၼ် ၵႂၢမ်းသုင်းမႃး ဢေႃးဝႃႇတ ယၢမ်းၵျႃႇ ၵႃႇလသမယ မိူဝ်ႈလဵဝ်ၼႆႉ ၼႆႉပဵၼ် ထမ်ႇမပႃႇဝၼႃႇ ၵုသူဝ်ႇၵမ်ႇသေၼႃႇတႄႉ ၸဝ်ႈတီႈတဵင်ႈလိမ်လိမ် ၽူင်ႉၽႅၼ်ႇလႅမ်လၢဝ် ႁူႉၸၵ်းၸွမ်းသၽေႃးတြႃးလႄႈ ထမ်ႇမယုင်ႇသၽေႃးတြႃး ၸိူဝ်းၼႆႉၸိုင် ၼႆႉပဵၼ်ၽႃႇဝၼႃႇ ၵုသူဝ်ႇၵမ်ႇသေၼႃႇတႄႉ ၼႆႉၵေႃႈ ပိူဝ်ႈၵၢၼ်လီၵၢၼ်ထွတ်ႈၵၢၼ်ယႃႈ ၸိူဝ်းၼႆႉလႄႈ တြႃးၼႃႇ ပရိသၢတ်ႈလႄႈ ၼုမ်ႇထဝ်ႈၸဝ်ႈၶႃႈ ယိင်းၸၢႆးၶိင်းၼၢႆးတင်းလၢႆ မၢႆၸႂ်ၽူႈလႂ်ၽႂ်ၵေႃႈ ယၢမ်းတေႃႈလဵဝ်ၼႆႉ ၸႃႉၵႂႃႇၵမ်းလဵဝ် ဢွၼ်ၵၼ်တေႃႇသၢင်ႈၵၢင်ႁေ တေႇဢတၼ်ႇတၼ်ႇ ၺႃႇၼသၵ ဢၼိၵ်ႉထႃႇရမၼ တီႈဢႃႇယုႁူၵ်းပႃး တႃႇဢုၵ်ႉၼင်ႇ သူပ်းတူဝ်ၸဝ်ႈ ဢၼ်ၵျိုၵ်ႈသႅၼ်ပိူင် ႁႂ်ႈၵႃႈတၵၢင် ၼႃႇၼိၵ်ႉထႃႇရမၼ လူဝ်ႇလႃးတွင်းတႃႇၵၢင် သွင်ႇသွင်ႇႁွင်ႇသႂ်ႇၵႃႈ ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉၵေႃႈ ဢဝ်ၵျီးၸီးဢွင်ႇၼင်ႇ ထၢင်ႇသႃႇပေႃႇပေႃႇပဵၼ်ၼႃႈသီႇၼႃႈတၼ်းတႃယဝ်ႉ။ ယိင်းၸၢႆးသီႇၼၢႆးၵူႈၵေႃႉ မီးဢႃႇယုဢသၢၵ်ႈ ယူႇလီၵိၼ်ယၢဝ်းပိူင်ၼိုင်ႈ၊ ဝူၼ်ႉၼႃႈမီးႁၢင်ႈၽၢင်လီ တင်ႈတႄႇပိူင်ၼိုင်ႈ၊ သုၶမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇပိူင်ၼိုင်ႈ၊ ပလမီးႁႅင်းတူဝ်ႁႅင်းၸႂ် ႁႅင်းၺၢၼ်ႇပိင်ႇၺႃႇ တဵမ်ထူၼ်ႈပိူင်ၼိုင်ႈ၊ ပတိၽႃႇၼမီးၸႂ် ၺၢၼ်ႇပိင်ႇၺႃႇ ဝူၼ်ႉသွတ်ႇလၢတ်ႈႁၼ်ထိုင် ၶၼ်ႇထႃႇယႃႇၼထႃႇ ပတိၸ်ႉၸသမုပ်ႉပၢတ်ႈ ၸိတ်ႉတတြႃး လီလီငၢမ်းငၢမ်းပိူင်ၼိုင်ႈ၊ ၽေႇထၸမ ပႃႇရမီႇ တူဝ်ၽႂ်ၸႂ်မၼ်း ၵတ်းၵတ်းယဵၼ်ယဵၼ် လီၵႂႃႇ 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 မိူဝ်ႈလႂ် သင်ႇၶႃႇရႃႇသဵင်ႈတၢတ်ႈ ဢၼ်လီမေႃးၸ ဢၼ်လီမႃး ပေႃးဝႃႈၼၼ် ႁႂ်ႈဢွၼ်ၵၼ်တူၵ်းပဵၼ် ပုၵ်ႉၵူဝ်ႇသုၶ ပတိပတႃႇ ၶိပ်ႉပႃႇပိင်ႇၺႃႇ ပုၵ်ႉၵူဝ်ႇဢၼ်ၵျၢင်ႉတြႃးၵေႃႈ ႁႂ်ႈၵျၢင်ႉငၢႆႈငၢႆႈ၊ ဢၼ်လႆႈတြႃးၵေႃႈ ႁႂ်ႈလႆႈငၢႆႈငၢႆႈ၊ ႁႂ်ႈဢွၼ်ၵၼ်ဢွၵ်ႇပၢႆႈယၢၼ်ယၢတ်ႇ ၽၢတ်ႇသေပႅတ်ႈထဝ်ႈ 500 ၵိလေႇသႃႇ 10500 သေယဝ်ႉ ႁူႉထိုင် ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ ၼိပ်ႉပၢၼ်ႇၼ ဢတဵင်ႇၵတထၢတ်ႈ ၼိပ်ႉပၢၼ်ႇၼ ဝဵင်းႁူင်းလီလူင် ၶျၢမ်းသႃႇ ယႃႇႁၢင်ႈ ယႃႇႁတ်း ယႃႇၵၢတ်ႈ ယႃႇၵၢင်ႉ ၵူႈၼၢင်းၵူႈၸၢႆး ၵူႈၶိင်းၵူႈၼၢႆး တင်းမူတ်းတင်းသဵင်ႈ သေၵမ်းလူၺ်ႈတႃႉၼေႃႈ။